ထႅင်ႈဝၼ်းၼိုင်ႈ ၼႆၶႃႈၼႃႇ။ မိူဝ်ႈၼႆႉ ႁဝ်းတေဢဝ်လွင်ႈၶၢဝ်ႇမိူင်းတႆးပွတ်းႁွင်ႇ မႃးဢုပ်ႇၵၼ်ၶႃႈဝႃႈၼႃႇ။ မိူင်းတႆးပွတ်းႁွင်ႇလူၼ်ႉလူၼ်ႉ ၼႆၶႃႈ မိူဝ်ႈၼႆႉ မိူင်းတႆးပွတ်းႁွင်ႇလၢႆလၢႆ ၼႆဝႃႈၼႃႇ ၵဵဝ်ႇၵပ်းတင်း မိူင်းလႃႈသဵဝ်ႈႁဝ်းၼႆႉ မၼ်းတေပဵၼ်ၵႂႃႇၸိူင်ႉႁိုဝ် ဝႃႈႁေ မၢၼ်ႈၶဝ်ၶိုၼ်ႈၶဝ်ႈမိူဝ်းႁေ တင်းၵူဝ်းၵၢင်ႉၶဝ်ႁေ တင်းၶႄႇၶဝ်ႁေ တင်းဝႃႉၶဝ်ႁေ ၼႆ ၶဝ်လႆႈမီးၽႅၼ်ၵၢၼ် တေလႅပ်ႈတေပဵၼ်ၵႂႃႇငဝ်းလၢႆးၸိူင်ႉႁိုဝ် ၼႂ်းဝၼ်းတၢင်းၼႃႈၼႆႉ ၼႆၶႃႈ။ ႁဝ်းၵေႃႈတေဢဝ်လွင်ႈတၢင်းၸိူဝ်းၼႆႉ လွင်ႈတၢင်းသဵၼ်ႈတၢင်း ဢၼ်တႃႇတေ သဵၼ်ႈတၢင်းလူင် ဢၼ်လုၵ်ႉမူႇၸေႊ တေႃႇပေႃးထိုင်ၵႂႃႇမိူင်းမၢၼ်ႈ မၼ်းတလေး ၵႂႃႇတၢင်းပၢင်ႇတႃႇၸိူဝ်းပုၼ်ႉ တေပဵၼ်ၸိူင်ႉႁိုဝ် ၶႄႇၶဝ်တေမီးဝၢင်းၽႅၼ်ၸိူင်ႉႁိုဝ် မႃးၼိူဝ်မိူင်းတႆးႁဝ်း ၼႂ်းမိူင်းႁူမ်ႈတုမ်ႁဝ်း တေၶိုင်ၸိူင်ႉႁိုဝ်ၼႆ ၵမ်းႁဝ်းၵေႃႈၶိုၼ်းမႃးဢုပ်ႇ ဢဝ်ႁူဝ်ၶေႃႈလွင်ႈၼႆႉဢုပ်ႇၵၼ် တႄႉတႄႉဝႃႈဝႃႈၼႆၼေႃႈ။ ပႆႇထွမ်ႇႁဝ်းဢုပ်ႇၵၼ် လွင်ႈငဝ်းလၢႆးမၼ်း တေလႆႈပဵၼ်မႃးၸိူင်ႉႁိုဝ် ၼႂ်းမိူင်းတႆးပွတ်းႁွင်ႇႁဝ်းၼႆႉ ႁဝ်းႁၢမ်ႈတေလႆႈႁၢင်ႈႁႅၼ်းၸိူင်ႉႁိုဝ် ႁဝ်းတေလႆႈၶိုင်ၸိူင်ႉႁိုဝ် ႁဝ်းတေလႆႈတဵမ်တူဝ်ၸိူင်ႉႁိုဝ် ႁႅၼ်းတၼ်းၸိူင်ႉႁိုဝ် ၼႆ ဢီႈသင်တေမႃးတိုၵ်းၶိူၵ်ႈႁဝ်း ၼႆ ၸိူဝ်းၼႆႉၵေႃႈ ၵမ်းႁဝ်းၵေႃႈတေဢဝ်လွင်ႈၼႆႉမႃးဢုပ်ႇၵၼ်ၽွင်ႈၵၼ်ၼႃႇ။ ၵူၺ်းၵႃႈ မိူဝ်ႈၼႆႉတႄႉၵေႃႈ ပေႃးဝႃႈမၼ်းပဵၼ်ဝၼ်းထီႉ 24၊ 4 လိူၼ် 2025 ၼႆႉ မၼ်းပဵၼ်ဝၼ်းၶူပ်ႉလွပ်ႈၵေႃႇတင်ႈတပ်ႉသိုၵ်း SSA ႁဝ်း 61 ပီၼႆႉႁႃႉ၊ ၶွပ်ႈထိုင်မႃးထႅင်ႈပီၼႆႉၼႆႉ ၵေႃႈထဝ်ႈၵပ်း 61 ပီၼႆႉၵေႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ တိုၵ်ႉယိုၼ်းယၢတ်ႇၸုၵ်းမၼ်ႈၶိုၼ်ႈမႃး လူမ်ႉလူမ်ႉလုၵ်ႉလုၵ်ႉ ၼႂ်းၶၢဝ်းတၢင်း 61 ပီၼႆႉ ၼႆၵေႃႈ ဢၼ်ၼႆႉၵေႃႈ ႁဝ်းၵေႃႈတေမႃးဢုပ်ႇၵၼ်လွင်ႈၼႆႉဢိတ်းၼိုင်ႈၼႃႇ။ လွင်ႈၸုမ်းသိုၵ်းတႆးႁဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းတေမႃးၸိူင်ႉႁိုဝ် ၵၢၼ်သိုၵ်းတႆးႁဝ်းၼႆႉၼႆ ဢွၼ်တၢင်းသုတ်းမၼ်းၵေႃႈ တေမႃးတႄႇမိူဝ်ႈပၢၼ် ၸဝ်ႈၼွႆႉသေႃးယၼ်ႇတႃႉ ဢၼ်ဝႃႈၼၼ်ႉၼႃႇၼႃႇ၊ ၸဝ်ႈၼွႆႉသေႃးယၼ်ႇတႃႉ မိူဝ်ႈ 1958 ဝၼ်းထီႉ 21 ဢၼ်ဝႃႈၸိူင်ႉၼၼ်။ ၵေႃႈဝၢႆးၼၼ်ႉၵေႃႈ မီးမႃးထႅင်ႈ တပ်ႉသိုၵ်းလၢႆလၢႆ တပ်ႉသိုၵ်းလၢႆလၢႆၸုမ်း ဢၼ်ၵေႃႇတင်ႈၵၼ်ၶိုၼ်ႈမႃးၸိူင်ႉၼၼ်ၼႃႇ။ ၵမ်းၼႆႉ ၶႃႈတေမႃးဢၢၼ်ႇၼႄတူၺ်း တၢၼ်ႇၼႄလွင်ႈဝႃႈ တႄႇမိူဝ်ႈ 1958 မႃးၼႆႉ တႆးႁဝ်းၼႆႉ မီးသိုၵ်းမႃးလၢႆမူႇလၢႆၸုမ်း မၼ်းပဵၼ်ႁိုဝ်ပဵၼ်ႁႃလၢႆလၢႆ ႁဵတ်းၼႆ ဝၢင်ၵေႃႉၵေႃႈ တေၵိူတ်ႇတၼ်းၶိုတ်း ဝၢင်ၵေႃႉၵေႃႈ ဢၼ်ႁူမ်ႈၵေႃႇတင်ႈၸိူဝ်းၼၼ်ႉၵေႃႈ 1958 ၼႆႉ တေပဵၼ်မီးယူႇၼၼ်ႉၼေႃႈ။ ဢၼ်ၼႆႉ လဵဝ်ၶႃႈတေမႃးဢၢၼ်ႇၼႄၵႂႃႇ ႁဝ်းဢုပ်ႇတူၺ်းၵႂႃႇ ပိုၼ်းသိုၵ်းတႆးႁဝ်းၼႆႉ မီးမႃးၸိူင်ႉလၢႆလၢႆၼႆႉ တႄႇမိူဝ်ႈ 1958 မႃးၼႆႉ မိူဝ်ႈဢၼ်ၸဝ်ႈၼွႆႉသေႃးယၼ်ႇတႃႉ ႁဝ်းၵေႃႇတင်ႈၶိုၼ်ႈမႃးၼႆႉ မိူဝ်ႈဝၼ်းထီႉ 21၊ 5 လိူၼ် 1958 ၼႃႇ ၸဝ်ႈၼွႆႉသေႃးယၼ်ႇတႃႉႁဝ်းၼႆႉ ဢွၼ်ပဵၼ်ၽူႈဢွၼ်ႁူဝ်ၵေႃႇတင်ႈ တပ်ႉသိုၵ်းၼုမ်ႇသိုၵ်းႁၢၼ် ႁဵတ်းၵၢၼ်ၵွၼ်းၶေႃၸိုင်ႈတႆးၼႆႉၼႃႇ တႄႇမႃးၼၼ်ႉၼႃႇ တပ်ႉသိုၵ်းၵေႃႈတႄႇၼၼ်ႉၼႆႉၵေႃႈ ဝၢႆးၼၼ်ႉၵေႃႈ ဝၢႆးၼၼ်ႉမႃး ဢိၵ်ႇၵွၼ်ႇၼႆႉ ၶူးဢုပ်ႇၵၢင်ႁဵတ်းဢိတ်းၼႃႇ မိူဝ်ႈဝၢႆးၼၼ်ႉမႃး ဢၼ်ၵေႃႇတင်ႈၼႆႉ ၵေႃႇတင်ႈတင်းႁူၺ်ႈသမၢၼ်းၼႆႉ တင်းလုၵ်ႉမိူင်းပၼ်ႇမႃး တင်းၽင်ႇၶူင်းၼႆႉၼႃႇ ဢၼ်ယၢၼ်ၵႆၵၼ်တင်းၽင်ႇၶူင်း မွၵ်ႈ 2 လၵ်းၼႆႉ ၶဝ်ဝႃႈ ၵေႃႇတင်ႈၶိုၼ်ႈမႃးဢေႃႈ။ ၵမ်းၼႆႉ တၢင်းထၢႆႇၽၢႆႇတၢင်းပွတ်းႁွင်ႇၼႆႉၵေႃႈ တင်းဢၼ်ပၢင်ၵုမ်မိူင်းယႂ်ႇ ဢၼ်ဝႃႈၼၼ်ႉ တေလႆႈယၢမ်ႈႁူႉၵၼ်ယူႇ။ မိူဝ်ႈပၢၼ်ၸဝ်ႈၾႃႉ ၶဝ်မိူင်းယႂ်ႇၵူၺ်းၼႃႇ ဢၼ်ၼႂ်းပၢင်ၵုမ်တီႈမိူင်းယႂ်ႇၼၼ်ႉတႄႉ ဢမ်ႇပႃးၸဝ်ႈၾႃႉၼႃႇ မၼ်းပႃး ၵူၼ်းဢၼ်ပွင်ႇၸႂ်ၶဝ် ၵူၼ်းဢၼ်ဢမ်ႇယုမ်ႇယမ်ဝႃႈ လူင်ပွင်ၸိုင်ႈမၢၼ်ႈၼႆႉ မၼ်းလႅပ်ႈတေဢမ်ႇပၼ်ႁဝ်းယဝ်ႉ ၶၢဝ်းတၢင်း 10 ပီၼႆႉ ၼႆၵေႃႈ ဢွၼ်ၵၼ်ႁဵတ်းပၢင်ၵုမ်တီႈမိူင်းယႂ်ႇၼၼ်ႉၼႆႉ ပႃးတင်းလၢႆလၢႆၸဝ်ႈၼၼ်ႉၼႃႇ လၢႆၸဝ်ႈ ပႃးတင်း ပႃးတင်း လုၵ်ႉၶုၼ်မႁႃႇၶဝ်ႁိုဝ် ၸဝ်ႈသိူဝ်ဝၼ်းၶဝ်ႁိုဝ်ၼႆ ၸိူဝ်းၼၼ်ႉၼႃႇ ၼၼ်ႉ လၢႆၵေႃႉလၢႆႁၢင်ႈ ဢၼ်ၼၼ်ႉ ဢၼ်လႆႈဢၢၼ်ႇမႃး ၵပ်းမွင်ၵူၺ်းၵႃႈ တွင်းဢဝ်ၼႃႇ။ ယဝ်ႉၵေႃႈ ၶဝ်ၵေႃႈ ၸူႉလုမ်းတုမ်ၵၼ်ၼႆႉ တၢင်းပုၼ်ႉၼႆႉ တႃႇတေမႃးတင်ႈတပ်ႉသိုၵ်း တၢင်းပွတ်းၸၢၼ်းၼႆႉ တေမီးၽႅၼ်ၵၢၼ်ၸိူင်ႉၼၼ် ၵူၺ်းၼႃႇ ၸဝ်ႈသေႃးယၼ်ႇတႃႉႁဝ်းၼႆႉ ၸဝ်ႈၼွႆႉၼႆႉ ႁမ်ႉမႃးတၢင်းႁေၵေႃႈမႃး တၢင်းၵဵင်းတုင်ၼႆႉႁေၵေႃႈမႃး မႃးၵဵင်းတုင်ၼႆႉႁေၵေႃႈမႃး တၢင်းမိူင်းၽၢင်မႃး တၢင်း မႃးႁူမ်ႈၵၼ်တင်း ၼွင်ႉၸဝ်ႈၾႃႉမိူင်းၵဵင်းတုင်ႁေၵေႃႈ ၶဝ်ႈမႃးမိူင်းထႆးႁေ ၵႄႈမႃးတင်ႈတပ်ႉသိုၵ်းၼႆႉႁေၵေႃႈ ၵႂႃႇတၢင်းမိူင်းယၢင်းပုၼ်ႉႁေ ၵမ်းၼႆႉၵေႃႈ ဢၼ်ပဵၼ် ၼွင်ႉၸဝ်ႈၾႃႉၵဵင်းတုင်ၼႆႉၵေႃႈ ထုၵ်ႇၺႃးမၢၼ်ႈၶဝ်တီႉၵႂႃႇသင်ႇၵၢၼ်ၼႆ ၸဝ်ႈၼွႆႉၵေႃႈ လႆႈၽၢတ်ႇၽေၵၼ်ၼႆ ၸဝ်ႈၼွႆႉလႆႈမိူဝ်း ၶိုၼ်ႈႁႃတင်းၸဝ်ႈၾႃႉမိူင်းပၼ်ႇၼၼ်ႉၼႃႇ။ ၸဝ်ႈၾႃႉမိူင်းပၼ်ႇၼႆႉၵေႃႈ လႆႈမိူဝ်းၵေႃႇတင်ႈ မိူဝ်းဢုပ်ႇၵွမ်ႈၸဝ်ႈၾႃႉမိူင်းပၼ်ႇႁေ ယဝ်ႉၵေႃႈ ၵႆႉမႃးပဵၼ်မႃးၸုမ်းၼုမ်ႇသိုၵ်းႁၢၼ်ၼၼ်ႉၼႃႇ မႃးႁူမ်ႈၵၼ် တင်ႈတီႈဢၼ်ႁူၺ်ႈသမၢၼ်းဝႃႈၼၼ်ႉ ၼႂ်း 31 ၵေႃႉၼႆႉ တင်ႈမႃး တီႈဢၼ်ၼၼ်ႉၵေႃႈ ပဵၼ်မႃးႁေ မႃးယူႇတင်း ၵႃႈလႃႈ ပၢင်တွင်းၼႆႉႁႃႉ ပၢင်တွင်း တၢင်းမိူင်းၽၢင်ၼႆႉ တၢင်းလွႆဢၢင်ႇၶၢင် ၸိူဝ်းၼႆႉ လပ်းလိပ်းၼၼ်ႉၼႆႉၼႃႇ မႃးတီႈၵေႃႈ ၵမ်းၼႆႉ ပိူဝ်ႈဝၢႆးၼၼ်ႉမႃး ၸုမ်းႁဵတ်းပၢင်ၵုမ် တၢင်းမိူင်းယႂ်ႇၼၼ်ႉၵေႃႈ မီးၸႂ်ႁႂ်ႈၶိုၼ်းမႃးႁူမ်ႈၵၼ် တႃႇတေမႃးႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆၼၼ်ႉၼႃႇ တႃႇတေမႃးႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉ တႃႇတေတေႃႇသူႈၵႂႃႇၸိူင်ႉၼႆၼႆႉ ၽိူဝ်ႇမႃးတီႈတႄႉ ဢမ်ႇၶဝ်ႈၵၼ်ၵၼ်ၼၼ်ႉ ဢၼ်ၸုမ်းလုၵ်ႈဢွၼ်ႇၵျွင်းၶဝ် ၸုမ်း ၸုမ်းၽႂ်လႃႇလႃႇၼၼ်ႉ ၸုမ်းၸဝ်ႈသိူဝ်ဝၼ်းၶဝ် ၸုမ်းလုင်းၶုၼ်မႁႃႇၶဝ်ၸိူဝ်းၼႆႉ ၼၼ်ႉ လုင်းၶုၼ်မႁႃႇၶဝ်ၸိူဝ်းၼႆႉ ဢွၼ်ၵၼ်မႃးၼၼ်ႉၼႃႇ မႃးႁႂ်ႈၽိူဝ်ႇမႃးႁႃ ၸဝ်ႈၼွႆႉၵေႃႈ ၸဝ်ႈၼွႆႉၶႂ်ႈၶိုင်လၢႆး ၵူၼ်းဢၼ်လုၵ်ႉတၢင်းမိူင်းတႆးပွတ်းႁွင်ႇမႃး ဢၼ်တႃႇတေမႃးၶိုင်ႁႂ်ႈၵႆႉ ပေႃးၶဝ်ႈၵၼ်ၼႆၼႆႉၵေႃႈ ၵမ်းၼၼ်ႉဝၢႆးမႃး ၸွင်ႇၵႆႉ ဢၼ်လုၵ်ႉပွတ်းႁွင်ႇမႃးၼၼ်ႉ တႄႉၵေႃႈမႃးၸူးလုမ်းတုမ်ၵၼ်ၼႆႉ တင်ႈၶိုၼ်ႈမႃးတပ်ႉသိုၵ်း တပ်ႉသိုၵ်းထႅင်ႈဢၼ်ၼိုင်ႈၼၼ်ႉၼႃႇ မိူဝ်ႈဝၼ်းထီႉ 25 4 လိူၼ် 1960 ၼၼ်ႉၼႃႇ လုင်းၶုၼ်မႁႃႇ ၼႆႉပဵၼ်ႁူဝ်ၼႃႈ ပဵၼ်ၽူႈဢွၼ်ႁူဝ်ၵေႃႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၸိုင်ႈတႆးၼႆႉ SSCIA ၼႆႉၼႃႇ တင်ႈမႃးဢၼ်ၼၼ်ႉၼႃႇၼႃႇ ၸိူဝ်းဢၼ်ၼၼ်ႉၼႃႇ ဢၼ်မႃးပဵၼ် SA မိူဝ်ႈလဵဝ်ၼႆႉ ၸိူဝ်းဢၼ်ၼၼ်ႉၼႃႇ ပဵၼ်မႃးမိူဝ်ႈလဵဝ်ၼႆႉ ဝၢႆးႁဵတ်းၼၼ် ၵမ်းၼႆႉသမ်ႉ ဝၼ်းထီႉ 6 လႄႈ 6 လိူၼ် 1961 ၸဝ်ႈငႃးၶမ်း တပ်ႉသိုၵ်းႁၢၼ်ၸိုင်ႈတႆး ၵဵင်းတုင် ၼႆႉ ပဵၼ်မႃးထႅင်ႈၸုမ်းၼႃႇ။ ၵမ်းၼႆႉသမ်ႉ 1963 ပူႇတေႇဝိင်ႇ တပ်ႉၽွမ်ႉႁူမ်ႈၵူၼ်းမိူင်း ၼႆႉၵေႃႈ ႁၢမ်ႈတင်ႈၶိုၼ်ႈမႃးထႅင်ႈၸုမ်း ၼႆႉ ၼႆႉၼေႃႈ။ ၵမ်းၼႆႉ 1963 ၶဝ် ဢၼ်ၼႆႉၵေႃႈ ၸဝ်ႈၵွၼ်းၸိူင်း တပ်ႉၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး ၼႆႉ SNUF ၼႆႉ တင်ႈၶိုၼ်ႈမႃးထႅင်ႈၸုမ်းၼႃႇ။ ၸဝ်ႈၵွၼ်းၸိူင်းၵေႃႈ တင်ႈၶိုၼ်ႈမႃးထႅင်ႈၸုမ်း။ ၵမ်းၼႆႉ ဝၼ်းထီႉ 24 4 လိူၼ် 1964 ဢၼ်ၼႆႉလႄႈ ၸဝ်ႈၼႃးႁိူၼ်းၶမ်း ၸဝ်ႈၼႃးႁိူၼ်းၶမ်း တပ်ႉသိုၵ်းၸိုင်ႈတႆး SSA ၼႆႉၵေႃႈ တင်ႈၶိုၼ်ႈမႃးထႅင်ႈၸုမ်း။ ဝၢႆးၼၼ်ႉသမ်ႉ 1966 ၸဝ်ႈသိုၵ်းသၢင်ႇသေႃး တပ်ႉသိုၵ်းၶိူဝ်းတႆးၵွၼ်းၶေႃ ၼႆႉ ဢၼ်ၼႆႉၵေႃႈ တႅၵ်ႇဢွၵ်ႇ တႅၵ်ႇဢဝ်တီႈၸဝ်ႈၼွႆႉမႃးၼၼ်ႉၼႃႇၼႆႉ တင်ႈၶိုၼ်ႈမႃးထႅင်ႈၸုမ်း ပႃးတင်းၸၢႆးၼွင်ႉမိူင်းၼၢႆးၶဝ်ၸိူဝ်းၼႆႉ ပႃးတင်း ၸဝ်ႈသိူဝ်ဢွၼ်ႇ ၸဝ်ႈသိူဝ်လူင်ၶဝ်ၸိူဝ်းၼႆႉ တင်ႈၶိုၼ်ႈမႃးၼၼ်ႉၼႃႇ ၼၼ်ႉၵေႃႈ မႃးႁူမ်ႈၵၼ်တင်းၸုမ်းၸဝ်ႈၵွၼ်းၸိူင်းၼႆႉၵေႃႈ မႃးတင်ႈၵၼ်ၼႆႉၵေႃႈ ဝၢႆးမႃးၵေႃႈ ၶဝ်ႈၵၼ်ထုၵ်ႇၵၼ်ၼႆႉၵေႃႈ ၸဝ်ႈၵွၼ်းၸိူင်းၵေႃႈ ၸင်ႇၵွႆႈသင်ႇၸဝ်ႈၵွၼ်းၸိူင်း ၶိုၼ်းယိုတ်းဢႃႇၼႃႇၶဝ်ပႅတ်ႈႁေၵေႃႈ ၸဝ်ႈၸၢႆးၼွင်ႉၵေႃႈ ၶိုၼ်းၶဝ်ႈၵႂႃႇယူႇၼႂ်းမၢၼ်ႈၶိုၼ်းႁေ ဢၼ်ၸဝ်ႈသိူဝ်ဢွၼ်ႇ ၸဝ်ႈသိူဝ်လူင်ၸိူဝ်းၼၼ်ႉ ၵူၼ်းလူင်ၸိူဝ်းၼၼ်ႉၵေႃႈ တႅၵ်ႇၵၼ်ၵႂႃႇႁူးၵေႃႈ ႁူးၵေႃႈတၢင်းႁေၵေႃႈ ၸဝ်ႈသၢင်ႇသေႃးၶိုၼ်း လႆႈၶိုၼ်းပဵၼ်ယွပ်းမၢႆမႃးမိူင်းထႆးၶိုၼ်း ႁဵတ်းၼၼ်ၼႃႇ ႁဵတ်းၼၼ်ၼႃႇ မိူဝ်ႈ 1996 တၢင်းၼႆႉ။ ၵမ်းၼႆႉ 1968 ၸဝ်ႈၵွၼ်းၸိူင်းၵေႃႈ သမ်ႉၶိုၼ်းမႃးတင်ႈတပ်ႉၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆးဝႆႉ SURA ၼႆၼၼ်ႉၼႃႇၼႃႇ ပဵၼ်မႃးၼႆထႅင်ႈ။ ဝၼ်းၼၼ်ႉမႃးထႅင်ႈ ဢၼ်ၼႆႉႁႃႉ ဝၼ်းထီႉ 16 8 လိူၼ် 1971 ၼႆႉ ၸဝ်ႈၶုၼ်ၵျႃႇၼု ပႃႇတီႇမႂ်ႇသုင်ၸိုင်ႈတႆး ၼႆႉ ၸင်ႇၶိုၼ်းတင်ႈၶိုၼ်ႈမႃး ဢၼ်ၼၼ်ႉၼႃႇ SSPP ဢၼ်ၼၼ်ႉၼၼ်ႉ SSPP ၼႆႉ ၸဝ်ႈၶုၼ်ၵျႃႇၼုၶဝ် ၸဝ်ႈသိူဝ်ဝၢႆႇၶဝ် ၸိူဝ်းၼႆႉ လၢႆၵေႃႉလၢႆၸဝ်ႈၵေႃႈ ၼၼ်ႉ ဢွၼ်ၵၼ်တေၶိုၼ်ႈမႃးၼၼ်ႉ မိူဝ်ႈ 1971 ၼၼ်ႉ ၵေႃႈဝႃႈ ပေႃးပဵၼ်သိုၵ်းလၢႆလၢႆၼႆႉ မၼ်းၵႂႃႇလႆႈ မၼ်းလူဝ်ႇလႆႈမီးၵၢၼ်မိူင်းၼႆၼၼ်ႉ ၶဝ်ဝႃႈၼႆၼၼ်ႉၼႃႇ လူဝ်ႇလႆႈမီးၵၢၼ်မိူင်းၼႆ။ မိူဝ်ႈဝၢႆး တင်ႈၶိုၼ်ႈမႃး ဝၼ်းထီႉ 24 4 လိူၼ် 1964 ၼၼ်ႉ မိူဝ်ႈၸဝ်ႈမႃးႁိူၼ်းၶမ်း တင်ႈၶိုၼ်ႈမႃးၼၼ်ႉ ယဝ်ႉၵေႃႈ ၶိုၼ်းမႃးႁွင်ႉၵူႈမူႇၵူႈၸုမ်း ၼႆႁိုဝ်လႃႇ ၵူႈမူႇၵူႈၸုမ်း တႃႇတေမႃးပဵၼ်ဢၼ်ၼိုင်ႈလဵဝ်ၵၼ်ၼၼ်ႉ ပႃးတင်းၸုမ်းၵူဝ်းၵၢင်ႉ ပႃးတင်းၸုမ်းလွႆၶဝ် ပႃးတင်း ၸဝ်ႈငႃးၶမ်းၶဝ် ဢၼ်ဝႃႈမိူဝ်ႈၵႆႈၼၼ်ႉႁေ ပႃးတင်းၸဝ်ႈၵွၼ်းၸိူင်းထႅင်ႈႁေ မႃးလၢႆမူႇလၢႆၸုမ်း မႃးမူတ်းဢႃႉ မႃးႁူမ်ႈၵၼ်ၼႆႉၼႃႇ မႃးႁူမ်ႈၵၼ် တႃႇတေမႃးႁူမ်ႈၵၼ် တႃႇတေမႃးႁူမ်ႈၵၼ် တင်ႈႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆ မႃးႁဵတ်းပၢင်ၵုမ်ၵၼ် တီႈတၢင်းၵဵင်းမႆႇၼႆႉယဝ်ႉၼႃႇ။ ယဝ်ႉၵေႃႈ မိူဝ်ႈၼၼ်ႉၼႆႉ မႃးႁူမ်ႈၵၼ်မူတ်း တင်းၸုမ်းၵဝ်ႇ တင်းၸုမ်းမႃး ၸုမ်းၼၼ်ႉၸုမ်းၼႆႉ မႃးႁူမ်ႈၵၼ် ၵူၼ်းၼႆႉမီးပဵၼ်ႁူဝ်မိုၼ်ႇမႃးၼႆႉၼႃႇ။ မိူဝ်ႈၼၼ်ႉ တႆးၵေႃႈ တေတိုၵ်ႉမီးမွၵ်ႈ 2000 ပၢႆၼႆၵႂႃႇၼႃႇ။ တႆးတီႈဢၼ်လုၵ်ႉတီႈ SSCIA မႃးၼၼ်ႉ ဢၼ်လုၵ်ႉတီႈလုင်းၶုၼ်မႁႃႇၶဝ်မႃးၼၼ်ႉ ဢၼ်တီႈမႃးတင်ႈတၢင်းမိူင်းယွၼ်း တၢင်းလွႆလႃႉ တၢင်းမိူင်းယွၼ်း တၢင်းဝႃႉၶဝ်ယူႇမိူဝ်ႈလဵဝ်ၼႆႉ တၢင်းႁိမ်းလႅၼ်လိၼ်ထႆးၼႆႉၼၼ်ႉၼႃႇ။ ဢၼ်ၼၼ်ႉၼႃႇ ၶိုၼ်းမႃးၶႆႈၶိုၼ်း မိူဝ်ႈဢၼ် SSCIA မႃးတင်ႈတီႈမိူင်းယွၼ်းၼႆႉ မိူဝ်ႈတႄႇၸႃႉတႄႉတႄႉၼၼ်ႉ မၼ်းပေႃးၸႂ်ႈၼႃႇၼၼ်ႉၼႃႇ။ မိူဝ်ႈတႄႇၸႃႉတႄႉတႄႉ မိူဝ်ႈဢဝ်လုင်းၶုၼ်မႁႃႇပဵၼ် ၽူႈဢွၼ်ႁူဝ်လႄႈ တင်းၸဝ်ႈသိူဝ်ဝၼ်းၶဝ် တင်းၸဝ်ႈလၢႆၸဝ်ႈ ၸိူဝ်းၼႆႉတိုၵ်ႉမီးယူႇၼႆႉ မိူဝ်ႈလဵဝ် မိူၼ်ၼင်ႇၸဝ်ႈသိူဝ်ထႅၼ်ႈၶဝ်ၸိူဝ်းၼႆႉၵေႃႈပႃးလႄႈ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈသၢႆမိူင်းၶဝ်ၸိူဝ်းၼႆႉၵေႃႈပႃးလႄႈ ၸိူဝ်းၼၼ်ႉ မႃးတင်ႈတီႈလွႆလႃႉ ဢၼ်တႅၵ်ႇဢွၵ်ႇၵႂႃႇတီႈၸဝ်ႈၼွႆႉ ပဵၼ်ၵႃႈၼႅဝ်းၼႆၶိုၼ်းလႄႈ တၢင်းႁင်းၵူၺ်းၶဝ်ၼၼ်ႉၼႆႉ ပိူဝ်ႈဝႃႈၶဝ်တင်ႈမႃး ၶဝ်ၵေႃႈသူၼ်းတုမ်ၵႂႃႇတၢင်း ၶိုၼ်ႈၵႂႃႇတၢင်းမိူင်းၽႅၵ်ႈ ၸိူဝ်းၼႆႉ ၵႂႃႇတၢင်းၵဵင်းတုင် မိူဝ်းၵႂႃႇတၢင်းပွတ်းႁွင်ႇ ၸိူဝ်းမၼ်း ႁဵတ်းၸဝ်ႈသၢမ်မိူင်း ပေႃးလႆႈဝၢႆႇၼႃႈ လုၺ်းၼမ်ႉၶူင်းၶၢမ်ႈမၼ်းမႃး ၸိူဝ်းၼၼ်ႉ ႁဵတ်းၶိုၼ်းမိူဝ်းလၢမ်းလူင်းၵႂႃႇမိူင်းတႆးပွတ်းႁွင်ႇ ၵႂႃႇ မိူဝ်းလူင်းၵႂႃႇပွတ်းၵၢင်ပွတ်းႁွင်ႇ ႁႂ်ႈပၼ်ႇလူင်းၵႂႃႇ ပေႃးၶႂ်ႈၸွတ်ႇမိူင်းတႆးပွတ်း တီႈၼႆႈ မီးၵူၼ်းယူႇ 2000 ပၢႆ မိူဝ်ႈၼၼ်ႉၼႃႇ။ မီးၵူၼ်းယူႇ 2000 ပၢႆၼၼ်ႉ ပိူဝ်ႈဝၢႆးၼၼ်ႉမႃး ၵေႃႈၸင်ႇၵွႆႈမႃးတင်ႈထႅင်ႈ ဢၼ် SSCIA ႁဝ်းၼႆႉၼႃႇ ၸွမ်းပဵၼ် ၼၢင်းႁိူၼ်းၶမ်း ဢွၼ်တင်ႈထႅင်ႈ 1964 ၼႆႉၼႃႇ။ ပိူဝ်ႈမႃးတင်ႈဢဝ် ယႃႇဝႃႈတေပဵၼ်ၽွမ်ႉသဵင်ၽဵင်ႇပၢၵ်ႇၵၼ်ၵမ်းၼၼ်ႉ ဢမ်ႇၸႂ်ႈလႄႈ ပိူဝ်ႈမႃးတင်ႈဢၼ်ၼႆႉ ၶႅၼ်းတႅၵ်ႇ ၵႃႈလႄႈၵႃႈၸႄႈ ၵႃႈႁူးၽႂ်ႁူးမၼ်းၼႃႇ ၵဝ်ၼႆႉ ပဵၼ်ၼႃႇဝႃႈ ၵူၼ်းလွႆ ဢမ်ႇၸႅင်ႈၵေႃႈ ပလွင်ႁဝ်း ဢမ်ႇပဵၼ်ၵၼ် ၵဝ်ၼႆႉ ၸဝ်ႈၵွၼ်းၸိူင်းၶဝ်ဝႃႈထႅင်ႈမဵဝ်းၼႃႇ ၵဝ်ၼႆႉ ၸဝ်ႈငႃးၶမ်းၵေႃႈတႅၵ်ႇၵႂႃႇ ၵူဝ်းၵၢင်ႉၵေႃႈတႅၵ်ႇၵႂႃႇ ၽႂ်ၵေႃႈတႅၵ်ႇၵႂႃႇ ပဵၼ်လုၵ်ႉတီႈဢဝ်ၵူၼ်း 2000 ပၢႆၼၼ်ႉၼႃႇ ၸုမ်း SSCIA ၼၼ်ႉ လုၵ်ႉတီႈၵူၼ်း 2000 ပၢႆၼၼ်ႉ ႁဵတ်းမႃးလိူဝ်မွၵ်ႈ 300 400 300 ၼႆၵေႃႈယဝ်ႉ ဢၼ်ႁႅင်းတိုၵ်းတႄႉတႄႉ မီးမွၵ်ႈ 100 ပၢႆၵူၺ်းၼၼ်ႉၼႃႇ ယဝ်ႉၵေႃႈ ပဵၼ်ၸုမ်းၽႂ်ၸုမ်းမၼ်း တပ်ႉၵွင်ၼၼ်ႉ ထုၵ်ႇႁႂ်ႈတႅၵ်ႇမူတ်း။ ယဝ်ႉၼႆႉ ၵမ်းၼႆႉၵေႃႈ ၸင်ႇၶိုၼ်းမီးၸဝ်ႈ ၼၼ်ႉၼႃႇ ၸဝ်ႈၶုၼ်ၵျၢၼ်ႇၼုၶဝ်ၸိူဝ်းၼႆႉၼႆႉ ၸဝ်ႈသိူဝ်ဝၢႆႇၶဝ်ၸိူဝ်းၼႆႉ ႁဵတ်းၸဝ်ႈပိုၼ်းတႆးၼႆႉ ၸဝ်ႈႁၢင်ႈမီး လိူင်ႈဝႃႈမီးၶဝ်သၢမ်သီႇၸဝ်ႈၼႆႉ ပေႃးႁဝ်းမီးၵၢၼ်မိူင်းတႄႉ ဢမ်ႇလႆႈၼႆႉ ပေႃးၶဝ်ပဵၼ်သိုၵ်းၶႃႈၼႆ ႁဝ်းတေသုမ်းဢဝ်ၼႆ သင်ၶဝ်လၢႆ သင်ၶဝ်သၢမ်သီႇႁႃႈၸဝ်ႈၼၼ်ႉ ထွတ်ႇၸႂ်မိူဝ်ႈၼၼ်ႉၼႆၵေႃႈ မၼ်းသေ တႄႉပျေႃႇၵႂႃႇမိူဝ်ႈၼၼ်ႉၼေႃႈ SSA ၼႆႉၼႃႇ SSA ၼႆႉ ၶဝ်ၵေႃႈၶိုၼ်းၽိုၼ်ႉၶိုၼ်ႈမႃးႁဵတ်းပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈပဵၼ်ပႃႇတီႇ တွင်ႈထိင်းၵၢၼ်မိူင်းႁဝ်း တွင်ႈႁဵတ်းၼၼ်ႁဵတ်းၼႆၶိုၼ်ႈမႃး ယဝ်ႉၵေႃႈ မိူဝ်ႈတၢင်းမိူင်းတႆးပွတ်းၵၢင် ဢၼ်တီႈၵႃႈလႃႈ ဝၢၼ်ႈပဵင်း ဢၼ်ဝႃႈၼၼ်ႉၼႃႇ ၶုမ်ပၢင်ဝၢၼ်ႈပဵင်း ဝႃႈၼၼ်ႉ မိူဝ်ႈၼၼ်ႉ မၢၼ်ႈၵေႃႈ မၼ်းတိုၵ်ႉႁႅင်းၼႃႇ ၵႂႃႇတင်ႈမိူဝ်းတင်ႈ တႃႇတေတင်ႈႁႂ်ႈပဵၼ်ၸုမ်း ၼႆၵေႃႈ ဢမ်ႇၸႂ်ႈငၢႆႈငၢႆႈ ၵၢၼ်ၵပ်းသိုပ်ႇၵၼ်ၵေႃႈ ယၢပ်ႇၼႆ မိူဝ်ႈၼၼ်ႉၼႆႉၵေႃႈ ၶဝ်ၸင်ႇၶိုၼ်းမိူဝ်းတင်ႈ ပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈမႃးၶူပ်းၵၼ်တင်း SSA ၼႆႉ ၸင်ႇႁၼ်လွၼ်ႉၵိုၵ်းမႃး ႁၼ်လွၼ်ႉမိူဝ်ႈလဵဝ်ၼႆႉ ၼႆၼၼ်ႉၼႃႇ။ ယဝ်ႉၵေႃႈ ပဵၼ်မႃး ႁၼ်လွၼ်ႉမိူဝ်ႈလဵဝ်ၼႆႉ ႁႂ်ႈၵေႃႈမႃးတင်း ယဝ်ႉၵေႃႈ မႃးတင်းမိူင်းၸၢင်ၼႆႉၼႃႇ၊ မႃးတင်းမိူင်းၸၢင်ၵေႃႈ ၸဝ်ႈႁၢၼ်ၼႆႉ ၸဝ်ႈၼွင်မိူင်းလူင်ၶဝ် ယူႇတၢင်းပႅတ်ႇၵၢင်ႉၼႆႉၵေႃႈ ၶိုၼ်းမိူဝ်းႁူမ်ႈၸွမ်းၵူၼ်း 200 ပၢႆၼႃႇ။ ၵမ်းၼႆႉၵေႃႈ ၸင်ႇလႆႈယႂ်ႇၶိုၼ်ႈ ယႂ်ႇၶိုၼ်ႈမႃး ဢီးတီႈတေႃႇဝႃႈၼႆႉၵေႃႈ ၶိုၼ်းပဵၼ်မႃး SSA ၵေႃႈ လူမ်ႉလုၵ်ႉ ၶုၵ်းၶၢၼ်းမႃး တေႃႇမိူဝ်ႈၼၼ်ႉ တေႃႇဝႃႈထိုင်မိူဝ်ႈလဵဝ်ၼႆႉၼၼ်ႉၼႃႇ။ ဢၼ်ၼႆႉမႃးထိုင်တီႈ 1964 ဢၼ်မိူဝ်ႈၵၼ်ၼႆႉ 1900 သင်ႇသေႃးၼႆႉ 1966 ၼေႃႈ 1968 ၸဝ်ႈၵွၼ်းၸိုင်ႈဝႃႈ တပ်ႉၽူႈ SURA ၼႆႉ ၸဝ်ႈၶုၼ်ၵျၢၼ်ႇၼုၼႆႉ မၼ်းၵေႃႈမႃးထိုင်တီႈၸဝ်ႈၶုၼ်ၵျၢၼ်ႇၼုၼႆႉၼေႃႈ 1981 ၼေႃႈ ၸဝ်ႈသိူဝ်လဵၼ်းၶိုၼ်ႈမႃးတႅၼ်းတီႈၼႆႈၼႃႇ ၼႆႉၼႃႇ တီႈၸဝ်ႈၶုၼ်ၵျၢၼ်ႇၼုၼႆႉ ၸဝ်ႈသိူဝ်လဵၼ်း ပေႃး 1983 ၸဝ်ႈသိူဝ်ၼုမ်ႇ 1984 ၸဝ်ႈၸၢႆးလဵၵ်ႉ ၵမ်းၼႆႉ 1984 ၸဝ်ႈၵွၼ်းၸိုင်ႈၶွင်ႇသီႇလုၵ်ႉၽိုၼ်ႉၸိုင်ႈတႆး TRC ၼႆႉၼႆႉ 1984 ၼႆႉၵေႃႈ တင်းၸဝ်ႈၸၢမ်မႂ်ႇ ၶဝ်မႃးႁူမ်ႈ တင်းၸဝ်ႈၵွၼ်းၸိုင်ႈၼၼ်ႉၼႃႇၼႃႇ မႃးႁူမ်ႈၵၼ်ၼႆႉ ၶိုၼ်းတင်ႈၶိုၼ်း TRC ၼႆႉၼၼ်ႉၼႃႇ။ ၵမ်းၼႆႉ ပူၼ်ႉမႃးထႅင်ႈ ပီ 1985 ၼႆႉၼႃႇ လႆႈမႃးထိုင်ပီ ၸဝ်ႈၵွၼ်းၸိုင်ႈလႄႈ ၶုၼ်သႃႇ ႁူမ်ႈၵၼ်ႁေ တင်းၸဝ်ႈၸၢမ်မႂ်ႇၼၼ်ႉၵေႃႈၼႃႇ မႃးၶိုၼ်း တင်ႈတပ်ႉသိုၵ်းမိူင်းတႆးၼႆႉ MTA ၼႆႉၼၼ်ႉၼႃႇၼႃႇ။ 1985 ၼႆႉ ဝၼ်းထီႉ 20 9 လိူၼ် 1989 ၼႆႉ ၸဝ်ႈသိူဝ်ထႅၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၼႆႉၵေႃႈ ၵႂႃႇဢုပ်ႇမၢၼ်ႈတီႈလႃႈသဵဝ်ႈၵေႃႈ တူၵ်းလူင်းၵိုတ်းယိုဝ်းၵိုတ်းသိုၵ်းၵၼ်ၵႂႃႇ တီႈမိူဝ်ႈၼၼ်ႉၵမ်းႁေၼၼ်ႉၼႃႇၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ ၼႆႉၼႃႇ ပိုၼ်းသိုၵ်းတႆးၵေႃႈ မီးယူႇၵႃႈၼႆႉၼၼ်ႉၼႃႇ ပဵၼ်လၢႆၸုမ်းၼၼ်ႉၼႃႇ။ မၢင်ၵေႃႉၵေႃႈ ၵေႃႉလဵဝ်ဢၼ်ၵေႃႈ ဝႆႉၵမ်းတင်ႈလၢႆၵမ်းၼႆႉၼႃႇ မိူၼ်ၼင်ႇၸဝ်ႈၵွၼ်းၸိုင်ႈၼႆႉ ႁဵတ်းၼႆၼၼ်ႉၼႃႇၼႃႇ။ ၵၢၼ်မိူင်းတႆးႁဝ်းၵေႃႈ ပေႃးတေမႃး ဝႃႈလွင်ႈတပ်ႉသိုၵ်းႁဝ်းၼႆႉၵေႃႈ ပေႃးႁဝ်းဢမ်ႇပႆႇၶဝ်ႈၸႂ်ၵၼ် ႁဝ်းဢမ်ႇပႆႇပွင်ႇၸႂ်ၵၼ် လွင်ႈၶဝ်ၶႂ်ႈႁဵတ်းၶႂ်ႈသၢင်ႈၼၼ်ႉ ပေႃးၵိုင်ႉၵၢင်ႉႁူမ်ႈၵၼ်ၼႆၼႆႉတႄႉ မၼ်းၵေႃႈတႅၵ်ႇၵႂႃႇ ဢၼ်ႁဝ်းမိူၼ်ႁဝ်းႁၼ်ဢဝ်ၼႆႉၼႃႇ။ မိူၼ်ဢဝ်မိူင်းဢၼ်ၸဝ်ႈမႄႈၼၢင်းႁိူၼ်းၶမ်း ၵႂႃႇႁွင်ႉၵူႈမူႇၵူႈၸုမ်းဢေႃႈ ဝႃႈၶႂ်ႈမႃးပဵၼ်ဢၼ်လဵဝ်ၵၼ်ၼႆၼၼ်ႉၼႃႇ။ ပေႃးမႃးႁူမ်ႈၵၼ်ၵေႃႈ တင်ႈတႄႇႁူမ်ႈၵၼ်ၶိုၼ်း ပွၵ်ႈၼၼ်ႉႁေၵေႃႈ ၶိုၼ်းပဵၼ်ၵၢၼ်ႁေ ပွၵ်ႈတႅၵ်ႇၵႂႃႇတႅၵ်ႇ မၼ်းၶႅၼ်းတႅၵ်ႇတီႈတႄႉ လုၵ်ႉတီႈ SSCIA မႃးပဵၼ် SSA ၼၼ်ႉၵေႃႈ မီးယူႇၵူၼ်း 2000 ပၢႆၵေႃႈ ယွမ်းၵႂႃႇမိူၼ်မိူဝ်ႈဝႃးၼၼ်ႉ မိူဝ်ႈၵႆႈၼၼ်ႉၼႃႇ လိူဝ်ၵူၼ်း 300-400 ၼႃႇ 300-400 ၼၼ်ႉၼႃႇ။ ၼၼ်ႉၼႃႇ ၵွပ်ႈပိူဝ်ႈမၼ်းၶဝ်ႈၵၼ်ၼႃႇ ယူႇယူႇ ဢၢႆႈၵႃႈမႃးၶဝ်ႈၵၼ် ၽႂ်ၵေႃႈပဵၼ်ၶုၼ် မႃးသိုဝ်ႉၽႂ်သိုဝ်ႉမၼ်း ပလွႆႇသီႇၽႂ် ပလွႆႇသီႇမၼ်း တေမႃးႁူမ်ႈၵၼ် မၼ်းပဵၼ်ဢၼ်ႁဵတ်းၸႃႉလႄႈ မဵဝ်းၼၼ်ႉ။ ႁဝ်းႁႃလွင်ႈၽွမ်ႉ ႁႃလွင်ႈၽွမ်ႉႁူမ်ႈၼႆႉ ႁႂ်ႈမူႇၵၼ်ၼႆႉ တေၽွမ်ႉႁူမ်ႈၵမ်းလဵဝ် မၼ်းဢမ်ႇလႆႈလႄႈ။ ဢၼ်ၼၼ်ႉၵေႃႈ သင်ဝႃႈ မိူဝ်ႈတင်ႈ SSCIA ၼၼ်ႉၼႃႇ သင်ဝႃႈတင်ႈမိူဝ်ႈၼၼ်ႉႁေလႄႈ ဢဝ်ဢၼ်ၼၼ်ႉပဵၼ်လၵ်းႁေၵေႃႈ ဢဝ်ပေႃႇလသီႇဢၼ်ၼၼ်ႉပဵၼ်လၵ်းႁေ သူၼ်းတုမ်ၵူၼ်းၵႂႃႇၵူႈတီႈၵူႈတီႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႃႇ။ ဢဝ်လွင်ႈၵၢၼ်တႆးႁဝ်းႁေ တၢင်းႁဝ်းတေႃႇသူႈ ၸိူင်ႉၼၼ်ၸိူင်ႉၼႆၼႆႉ ၵႂႃႇတီႈတႄႉ ဢလူဝ်း မၼ်းတေယိင်ႈယႂ်ႇၵႃႈႁိုဝ်။ ပဵၼ်ဢၼ်လဵဝ်ၵၼ်ၼႆႉ ႁဵတ်းႁႃတီႈငဝ်ႈငုၼ်းႁဝ်းယူႇႁေ တီႈတပ်ႉႁဝ်းၵေႃႈ ၵႅၼ်ႇၵႅၼ်ႇၶႅင်ၶႅင် ယူႇဝႆႉႁေတီႈႁေတီႈ ၵူၼ်းလူင်ႁဝ်းတႄႉတႄႉဝႃႈၼႆၵေႃႈ ဢမ်ႇလူဝ်ႇၵႂႃႇတၢင်းမိူဝ်းတၢင်းႁႃ ၵပ်းသိုပ်ႇတိင်ႇတိင်ႇ ဢမ်ႇလူဝ်ႇၵႂႃႇ ပေႃးၵႂႃႇၵေႃႈ ဢဝ်ၵူၼ်းတူဝ်တၢင်တူဝ်ၵႂႃႇဝႆႉၵႃႈလႂ် ဢုပ်ႇ ၵူႈမူႇၵူႈၸုမ်းၼၼ်ႉ ဝၢၵ်ႈတီႈပိူၼ်ႈလွၵ်ႇႁဝ်းၵႂႃႇ မိူၼ်ၼင်ႇၸဝ်ႈ သိုၵ်းၵျၢမ်ႇၸၢမ်ႇမိူင်းၺႃးလွၵ်ႇၼၼ်ႉၼႃႇ ပိူၼ်ႈၼႃႇ ၶႂ်ႈၵွႆၽီႁဝ်းဝႆႉၼႃႇ တီႈတႄႉမၼ်း ပိူၼ်ႈမႃးလႄႈ ႁူပ်ႉၵၼ်ၼႆ ၸိူင်ႉၼႆ ၸိူင်ႉၼႆ ပိူၼ်ႈလွၵ်ႇႁဝ်းၼၼ်ႉၼႃႇ ပေႃးႁဝ်းဢမ်ႇၵႂႃႇယဝ်ႉ ႁဝ်းၵူၼ်းလူင်ၼႆႉ မၼ်းၸႂ်ႈဝႃႈ မဵဝ်းပိူၼ်ႈမီးၽႅၼ်ၵၢၼ် ၶႂ်ႈၶိုင်ႁဝ်းပႅတ်ႈလႄႈ ႁဝ်းၵႂႃႇဝႆႉ တီႈတႄႉ ပေႃးလူဝ်ႇၽွမ်ႉႁူမ်ႈမၼ်းတႄႉ ဢမ်ႇၸမ်ပဵၼ်တွင်ႈႁဝ်း ဢမ်ႇၸမ်ပဵၼ်တွင်ႈလူဝ်ႇႁႂ်ႈၵေႃႉဢၼ်ၶဝ်ၶႂ်ႈၵႂႃႇၼၼ်ႉလႃႈ။ ပေႃးမိူၼ်ၵၼ်ၼႆၵေႃႈ ဢဝ်တၢင်တူဝ်ၵႂႃႇဢုပ်ႇၵေႃႈလႆႈ။ မၼ်းလႆႈလႄႈ မဵဝ်းၼၼ်ႉၵေႃႈ ဢမ်ႇၸႂ်ႈဝႃႈ ပိူၼ်ႈမႃးမီးလၢႆးၵဝ်းႁဝ်းၵၼ်ၼၼ်ႉၼႃႇ ႁဝ်းၵေႃႈထၢမ် ႁဝ်းလူဝ်ႇပၢင်ၵႂၢႆးၼႃႇ ၸိူင်ႉၼၼ်ၸိူင်ႉၼႆၼႆႉ မၼ်းၸၢင်ႈဝႃႈလႄႈ မဵဝ်းၼႆႉ ၵၢၼ်ၵႂႃႇၵူႈပွၵ်ႈၼႆႉ မၼ်းၶႅၼ်းၼႃႇ မၼ်းပိူၼ်ႈလွၵ်ႇႁဝ်းမဵဝ်း ႁဝ်းသမ်ႉမီးၽႅၼ်မဵဝ်း ႁဝ်းတႄႉၸေႇတၼႃႇလီ ႁဝ်းမီးလီၼႆ ပိူၼ်ႈသမ်ႉလီလႄႈ ပိူၼ်ႈသမ်ႉၶိုင်ႁၢႆႉတေႃႇႁဝ်းၼၼ်ႉၼႃႇ ႁဵတ်းၼႆၵေႃႈ ႁဝ်းၵေႃႈသုမ်းၵူၼ်းလီၵူၼ်းတႄႉ ၵႂႃႇႁဵတ်းၼႆ ပဵၼ်ပွၵ်ႈပဵၼ်ပွၵ်ႈ တီႈၵဵင်းမႆႇၸိူဝ်းၼႆႉၵေႃႈ ဢမ်ႇႁၼ်ၼႃႈၵူႈပွၵ်ႈၵေႃႈၺႃး ဢဝ်မၢၵ်ႇၵႂႃႇပွႆႇၵၼ် ဢဝ်မၢၵ်ႇၵႂႃႇဝၢင်းၵၼ်ၼႆ တၢႆ လႄႈၵူႈပွၵ်ႈၼႆႉ ၺႃးယိုဝ်းတၢႆ ၸိူဝ်းၼႆႉၵေႃႈမီးလူး ၸဝ်ႈၶုၼ်သီႇရိၶဝ် ၸဝ်ႈၶုၼ်ဢီႈသင်ဢီႈသင် ၸဝ်ႈ ၸၢမ်ႇလဵၵ်းၼႆႉ ၸဝ်ႈသၼ်သၼ်သိၼ် ဢၼ်ၼၼ်ႉ ၼင်ႇၵႃႈႁၢၼ်ၸိူဝ်းၼႆႉၵေႃႈ ယိုဝ်းၵၼ်ႁဵတ်းၼၼ် ပေႃးဝႃႈ ၵေႃႉလႂ်လီ ၵေႃႉလႂ်လႅပ်ႈၸိုဝ်ႈလႅပ်ႈၸႂ်ႈၼႆ မိူဝ်ႈၼၼ်ႉၼႆႉ ပိူၼ်ႈမီးၽႅၼ်ၵၢၼ်လၢႆၸၼ်ႉၼႆ ပိူၼ်ႈမႃးၵဵပ်းပႅတ်ႈတိၵ်းတိၵ်း ၵူၼ်းတႆးႁဝ်းၼႆႉ ယူႇလၢႆတပ်ႉသိုၵ်းႁဝ်းၼႆႉၵေႃႈ မၼ်းၶိုၼ်ႈယႂ်ႇ ဢၼ်ၼၼ်ႉ တူဝ်ၶႅၼ်ႇၶႅၼ်ႇ တူဝ်ၵႄႇၵႄႇၼၼ်ႉ ပိူၼ်ႈတတ်းပႅတ်ႈ တတ်းပႅတ်ႈတိၵ်းတိၵ်းၼၼ်ႉၼႃႇၼႃႇ။ ၵွပ်ႈပိူဝ်ႈႁဝ်းသိုဝ်ႈၼၼ်ႉၼႃႇ ပေႃးသိုဝ်ႈၼႆၵေႃႈ ပိူၼ်ႈပဵၼ်ၵူၼ်းငိူဝ်ႈၼၼ်ႉၼႃႇ။ ႁဵတ်းၼႆၼႃႇ ဝႃႈမႄႈပေႃးဢမ်ႇတၼ်းၶိုတ်းၵဵမ်း ၽႅၼ်ၵၢၼ်ပိူၼ်ႈၵေႃႈ ပဵၼ်ၸိူင်ႉၼၼ်ၼႆ။ ဢၼ်ၼႆႉၵေႃႈ ႁဝ်းမႃးလၢတ်ႈၼႄၵၼ် ဢုပ်ႇၼႄၵၼ် လွင်ႈပွတ်းဢွၼ်ႇတွၼ်ႈၼိုင်ႈ သမ်ႉ တပ်ႉသိုၵ်းတႆးႁဝ်း တီႈဢၼ်ပူၼ်ႉမႃးၸိူဝ်းၼၼ်ႉၼႆၵေႃႈ ဝႃႈမဵဝ်းၼႆႉ မၼ်းၼင်ႇဝႃႈ မိူဝ်ႈၵႆႈၼၼ်ႉၼႃႇ မၼ်းပဵၼ်တွၼ်ႈသွၼ်ၼႆႁႃႉ၊ တႄႇၼႂ်းၵႃႈလူဝ်ႇပဵၼ်တွၼ်ႈသွၼ်ႁဝ်းၼႆႁႃႉ၊ မၼ်းၸႂ်ႈတႄႇၼႂ်းၵႃႈ တွၼ်ႈသွၼ်ႁဝ်းၼႆႉ မၼ်းမီးမႃးပဵၼ်ႁူႉလၢႆသိပ်းပီမိူဝ်ႈၼၼ်ႉၼႃႇ။ မၼ်းပဵၼ်တွၼ်ႈသွၼ်လၢႆလၢႆဢႃႉ။ ၵူၺ်းၼႃႇ ႁဝ်းလူဝ်ႇႁဵတ်း ႁဝ်းလူဝ်ႇၽွမ်ႉ တီႈႁဝ်းတေလႆႈပဵၼ်တီႈပိူၼ်ႈ ၵူၼ်းႁဝ်းတေယိၼ်းပဵၼ်ပိူၼ်ႈ ႁဝ်းတေႁဵတ်းႁိုဝ်လႃႇဝႃႈၼၼ်။ ဢၼ်ၼႆႉပဵၼ်ၶำถามၼႃႇ။ ႁဝ်းတေႁဵတ်းႁိုဝ်လႃႇဝႃႈၼၼ်။ တေလႆႈႁဵတ်းၸိူင်ႉႁိုဝ်၊ ၵူၼ်းမိူင်းတေလႆႈႁဵတ်းၸိူင်ႉႁိုဝ်၊ ႁဝ်းမီးၽႅၼ်ၵၢၼ်ၸိူင်ႉႁိုဝ်၊ ႁဝ်းလူဝ်ႇႁူမ်ႈၵၼ်ၸိူင်ႉႁိုဝ်ၼႆ။ ၸႂ်ႈပိงပိงတႄႉ ႁဝ်းလႆႈမႃးဢုပ်ႇႁႄႉလၢတ်ႈႁႄႉၼႆႁႄႉၼႆၵူၺ်း မၼ်းယဝ်ႉလႄႈ ႁဝ်းလူဝ်ႇႁဵတ်းႁိုဝ်တႄႉတႄႉ ၼိုင်ႈ သွင် သၢမ် တေဢဝ်မိူဝ်ႈၽုၵ်ႈၼႆႉၵႂႃႇ တေဢဝ်လိူၼ်ၼႃႈၼႆႉၵႂႃႇ လိူၼ်ၼႆႉၵႂႃႇ ႁဝ်းတေႁႂ်ႈၽႅၼ်ၵၢၼ်ႁဝ်းၼႆႉ ႁႂ်ႈႁဵတ်းၵႂႃႇၼႂ်းမိူင်းတႆး ၵူႈတီႈၵူႈတီႈ ႁႂ်ႈမူတ်းလၢမ်း ပေႃးၵႂၢင်ႈပေႃးၶႂၢင်ၵႂႃႇၼႆၼႆ ႁဝ်းလူဝ်ႇလုၵ်ႉၶိုၼ်ႈမႃး ႁႂ်ႈဢုပ်ႇၵၼ်ၼႂ်းႁၢင်ႈႁႅၼ်းၼႆႉ ၵမ်းလဵဝ်ၼၼ်ႉၼႃႇၼႆ။ ပိူၼ်ႈလႆႈၶိုၼ်ႈမႃးၼၼ်ႉၼႃႇ ၼႆ ၸိူင်ႉဢၼ်ၶႃႈယၢမ်ႈဝႃႈ ၵူႈပွၵ်ႈၼၼ်ႉၼႃႇၼႃႇ။ လွင်ႈသိုၵ်းတႆး ဢၼ်ၼႆႉၵေႃႈ ၵိုတ်းႁဵတ်းၵၼ်ၵွၼ်ႇ မိူဝ်ႈၵႆႈၶႃႈဝႃႈဝႆႉၵေႃႈ လွင်ႈ တၢင်းလႃႈသဵဝ်ႈၼႆႉၼႆၼေႃႈ တၢင်းၽႅၼ်ၵၢၼ်ၶႄႇၶဝ်ၼႆႉ ပိူၼ်ႈလႆႈဝၢင်းၽႅၼ်မႃးၸိူင်ႉႁိုဝ် ၼိူဝ်မိူင်းတႆးႁဝ်း ၼႆႁဝ်းၵေႃႈ ပေႃးႁဝ်းၶိုၼ်းမႃးဝူၼ်ႉတူၺ်း မိူဝ်ႈဢၼ် 2 ပီၼၼ်ႉ မိူဝ်ႈ 2023 ၼၼ်ႉ တီႈလဝ်ႉၵၢႆႇ လဝ်ႉၵၢႆႇၼၼ်ႉ တီႈဢၼ်မီးပဵၼ်ၶႄႇဢွၼ်ႊလၢႆႊၶဝ် ၶႄႇၵျႃးၽႅၼ်ႉၶဝ် ပိူၼ်ႈႁဵတ်းပၢင်တေႃႇပၢင်လွင်း ပၢင်သင်ပၢင်သင် ဢၼ်ပဵၼ်ၸုမ်းၵူဝ်းၵၢင်ႉ ဢၼ်ပဵၼ်သီႇပေႃႈလဵင်ႉလူင်လူင်ၼၼ်ႉ ယူႇၼႂ်းၼၼ်ႉၼၼ်ႉ ယူႇၼႂ်းၼၼ်ႉႁေၵေႃႈ ၶဝ်ႁဵတ်းၵိၼ်လွၵ်ႇဢွၼ်ႊလၢႆႊႁေ ၵမ်းၼႆႉ ၶႄႇၶဝ် ၶႄႇမိူင်းၶႄႇၼႆႉ ဢမ်ႇပေႃးၸႂ်ဝႃႈ တေႁဵတ်းႁိုဝ် တေႁႂ်ႈယႃႉပႅတ်ႈ တေႁႂ်ႈလႆႈဢဝ်ပႅတ်ႈ သင်ႇမႃးတီႈမၢၼ်ႈ ႁႂ်ႈမၢၼ်ႈဢဝ် ယႃႉပႅတ်ႈၵေႃႈဢမ်ႇယႃႉ ဢမ်ႇတီႉဢမ်ႇၶိုင်ၼႆ ၶဝ်ၸင်ႇၶိုၼ်းပူၵ်းဢဝ်ၵူဝ်းၵၢင်ႉၸုမ်းၵဝ်ႇၼၼ်ႉၼႃႇ ၸုမ်းၽိူင်ၸႃႇသိူင်းၵဝ်ႇၶဝ်ၼၼ်ႉ ၶိုၼ်းၶဝ်ႈမႃးယိုတ်းၼႆ။ ပေႃးတေဢဝ်မိူဝ်ႈၼၼ်ႉမႃး ၶဝ်ၵေႃႈမီးၽႅၼ်ၵၢၼ်ၵမ်းလဵဝ်ယဝ်ႉ။ မီးၽႅၼ်ၵၢၼ်ၵမ်းလဵဝ် ဝႃႈႁႂ်ႈၶဝ်မႃးပၼ်ဢဵၼ်ပၼ်ႁႅင်း ၸုမ်းၽိူင်ၸႃႇသိူင်းၵဝ်ႇၶဝ်ၼႆႉ ၶဝ်မႃးယိုတ်းၶိုၼ်းၸုမ်းပျီႇတူႉၸိတ်ႉ ၵူဝ်းၵၢင်ႉ ႁႂ်ႈမိူင်းလဝ်ႉၵၢႆႇ ပေႃးၶၢမ်ႇသုမ်းၵႂႃႇမူတ်းမူတ်းႁေလႄႈ မၼ်းပေႃးပဵၼ်ထႅင်ႈၸုမ်းၵူဝ်းၵၢင်ႉ မိူဝ်ႈလဵဝ်ၼႆႉ လႆႈယူႇၵႂႃႇၼႆၼႆႉ ၶဝ်မီးဝၢင်းၽႅၼ်ဝႆႉ တႃႇတေၶဝ်ႈမႃး ဢဝ်ဢႃႇၼႃႇၶဝ်ႈမႃးၼႂ်းမိူင်းတႆးၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈႁဵတ်းၸိူင်ႉႁိုဝ်ၼႆ ၶဝ်ၵေႃႈလႆႈဢုပ်ႇမၢၼ်ႈမိူၼ်ၵၼ်ဝႃႈ ႁဝ်းတေၶိုင်ၸိူင်ႉၼႆၸိူင်ႉၼႆ ႁဝ်းတေၶဝ်ႈမိူဝ်းၸိူင်ႉႁိုဝ် ႁဝ်းတေႁႂ်ႈလႆႈၶဝ်ႈမိူဝ်းၼႆ ပေႃးလႆႈဢုပ်ႇလၢႆလၢႆတႄႉ မၢၼ်ႈၵေႃႈ ဢမ်ႇပၼ်ႁႂ်ႈၶဝ်ႈမိူဝ်းလူး ငၢႆႈငၢႆႈလူးၼႃႇ။ မိူဝ်ႈၼၼ်ႉ မိၼ်းဢွင်ႇလၢႆႇၵေႃႈ ဢမ်ႇပၼ်ႁႂ်ႈၶဝ်ႈမိူဝ်း ၵေႃႈဢုပ်ႇၵၼ်ယဝ်ႉ ဢုပ်ႇၵၼ်ထႅင်ႈၵမ်းမဵဝ်း ၵမ်းမဵဝ်းၼႆ မၼ်းဢုပ်ႇလႆႈ ပေႃးဢမ်ႇဢုပ်ႇလႆႈၼႆၵေႃႈ ၶႄႇလႆႈဝၢင်းၽႅၼ်ၼႃႇ ဝၢင်းၽႅၼ်သၢမ်ပီႈၼွင်ႉ 1027 ဝႃႈၼႆ မၼ်းၸင်ႇၸႂ်ႈပီႈၼွင်ႉ ပီႈၼွင်ႉ မီးယၢၵ်ႈၶႅင်ႇ မီးတႄႇမိူင်းယၢၵ်ႈၶႅင်ႇ ႁိမ်းၼမ်ႉ ပၢင်ႇလၢႆႇပုၼ်ႉၼႃႇ။ တင်းၵူၼ်းလွႆၼႆႉ ၵေႃႈၶဝ်ႈတၢင်းၶဝ်ၼႃႇ ၵူၼ်းလွႆတႄႉ မၼ်းၵေႃႈမီးၸုမ်း မီးၵွင်ႈမီးၵၢင်ႇ မႃးပဵၼ်သိုၵ်းမႃး မီးႁူဝ်ႁဵင်ၼႆၵေႃႈ ႁေၵေႃႈ ႁမ်ႉ တင်းၵူဝ်းၵၢင်ႉၼႆၵေႃႈ ၶႄႇၵေႃႈထုၵ်ႇပၼ်ၶဝ်ၵမ်းၼႆႉ လွင်ႈငိုၼ်းလွင်ႈတွင်း လွင်ႈၵွင်ႈလွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်း ဢွၼ်ၵၼ်မၢင် မၢင်လႆႈလူဝ်ႇယိုဝ်းလႆႈ ၸိူင်ႉၼၼ်ၸိူင်ႉၼႆၼႆႉ တီႈတႄႉၼႆႉ ၶႄႇၵေႃႈ မၼ်းၶႂ်ႈလူတ်းယွမ်းႁႂ်ႈ ဢႃႇၼႃႇမိၼ်းဢွင်ႇလၢႆႇၼႆႉ လူတ်းယွမ်းၼၼ်ႉၼႃႇ။ ပေႃးဝႃႈမၼ်းပွႆႇႁႂ်ႈ ပၼ်ဢဵၼ်ပၼ်ႁႅင်း ဢၢႆႈၸိူဝ်းၼႆႉ ၶဝ်မႃးတိုၵ်းၵႃႈတီႈမိူင်းလႃႈသဵဝ်ႈၼႆႉ ဢမ်ႇပေႉလႆႈလူး။ ႁဝ်းၵေႃႈဝႃႈ ႁဵတ်းသင်ၼႆ ယူႇယူႇၼႆႉ TNLA ၼႆႉ တီႈၵိုင်ႇၵၢင်ႇမီးႁႅင်းဢေႈ ႁိုဝ်လႄႈ ၵူဝ်းၵၢင်ႉၼႆႉ ပေႃးလူမ်ႉၸူမ်ၵႂႃႇႁိုင်ၼႃႇ တိုၵ်ႉပေႃႇမႃးၵေႃႈ ၵိုင်ႇၵၢင်ႇမီးႁႅင်းၼမ်ဢေႈၼႆ ယၢၵ်ႈ ၸိူဝ်းၼႆႉ ပိူၼ်ႈယၢၵ်ႈၶႅင်ႇၶဝ်သင်ၶဝ် ၸိူဝ်းၼႆႉ ၵိုင်ႇၵၢင်ႇမီးႁႅင်း မၢၼ်ႈၵေႃႈ မၢၼ်ႈၼႆႉၵေႃႈ ၵွပ်ႈပိူဝ်ႈၶဝ်လႆႈတေႃႇသူႈတင်း PDF ၶဝ် တင်း NUG ၶဝ်ၼႆႉ ၶဝ်ၵေႃႈတိုၼ်းဢူၼ်ႈဝႆႉယဝ်ႉၼႃႇၼႃႇ။ ၵမ်းၼႆႉ ၶႄႇၶဝ်ၵေႃႈႁူႉၼႃႇ ၸုတ်ႇဢွၼ်ႇၼႃႇ တေႁိုဝ်ၶဝ်ၼႆ ပေႃးၼၼ်လႄႈ ပၼ်ဢဵၼ်ပၼ်ႁႅင်း ဢၢႆႈၸိူဝ်းၼႆႉ ၼႆ ၵူဝ်းၵၢင်ႉမၼ်းပဵၼ်ၵူၼ်းမိူင်းတႆးၵူၺ်းလႃႈ ၵူၼ်းမိူင်းမၢၼ်ႈၵူၺ်းလႄႈ မိူင်းႁူမ်ႈတုမ်ၵူၺ်းလႄႈ တင်းပလွင်ၵေႃႈ မိူၼ်ၵၼ်ၵူၺ်းလႄႈ ဝႃႈသူၶႂ်ႈယိုဝ်းမႃး မႃးၼႆ ၶဝ်ၵေႃႈႁူႉထႅင်ႈမဵဝ်း ပေႃးႁဝ်းယိုဝ်းၵေႃႈ ႁဝ်းလႆႈၼႆ ပေႃးလႆႈၼႆ တေပဵၼ်မိူင်းႁဝ်းၼႆ တီႈဢုပ်ႉပိူင်ႇႁဝ်းၼႆ လႃႈသဵဝ်ႈၵေႃႈ တေပဵၼ်မိူင်းႁဝ်း သႅၼ်ဝီၵေႃႈ တေပဵၼ်ၼႆ ၶဝ်လႆႈၶိတ်းၸိူင်ႉၼႆ ဝူၼ်ႉၸိူင်ႉၼႆၼႃႇ။ ၵမ်းၼႆႉ ယိုဝ်းတႄႉ ပေႉတႄႉ ယိုဝ်းတႄႉ ပေႉတႄႉ လႆႈတႄႉ ယိုဝ်းတႄႉ ယိုဝ်းတႄႉၵႂႃႇလႄႈ ၵမ်းၼႆႉ ၶႄႇလႄႈတင်းမၢၼ်ႈၵေႃႈ ဢုပ်ႇၵၼ်တႃႇသေႇ။ ၶႄႇလႄႈဝႃႈ ႁဝ်းတေၸွႆႈပၼ်ဝႆႉ ဢၼ်လွင်ႈဢုပ်ႇၵၼ်ၼႆႉတႄႉ ဢၼ်ၼင်ႇႁိုဝ်တေၵတ်းယဵၼ်ၼၼ်ႉတႄႉ ႁဝ်းတေၸွႆႈဢုပ်ႇၼႆဝႃႈတႃႇသေႇၼႃႇ။ မိူဝ်ႈၶိင်ႇယၢမ်းၼၼ်ႉၵေႃႈ မိူဝ်ႈၶိင်ႇ ၽွင်းၶဝ်တေတိုၵ်းၵၼ်ၸိူဝ်းၼၼ်ႉၼႃႇ မိူဝ်ႈၽွင်းၶဝ်တေတႃႇလႆႈလႃႈသဵဝ်ႈ မိူဝ်ႈမႂ်ႇၸိူဝ်းၼၼ်ႉ မိူဝ်ႈဢမ်ႇလႆႈမႂ်ႇၸိူဝ်းၼၼ်ႉ ၶဝ်ၵေႃႈဝႃႈၵူၺ်းၼႃႇ ဢၼ်သူပ်းၶဝ်လၢတ်ႈမဵဝ်းၼႃႇ ဢၼ်ၶဝ်ၶႂ်ႈလႆႈမၼ်းပဵၼ်မဵဝ်းၼၼ်ႉၼႃႇ။ ၵမ်းၼႆႉ မိူၼ်ၼင်ႇဝႃႈ ပေႃးသူ ႁႂ်ႈၶဝ်ထွႆ ပေႃးသူယႃႇပေႁႂ်ႈၶဝ်ၸွႆႈၶဝ်ၼႆၵေႃႈ ႁဵတ်းၼႆ ႁဵတ်းၼႆလႄႈ ႁဵတ်းၼႆ ႁဵတ်းၼႆ ၼႆ မၼ်းၵေႃႈႁူႉၼႃႇ မိၼ်းဢွင်ႇလႅင်ႇၵေႃႈႁူႉၼႃႇ ဝႃႈႁဵတ်းၼႆ ၶဝ်ၸိူဝ်းၼႆႉ တိုၵ်းပေႉႁဝ်းႁဵတ်းၼႆ ၶဝ် ဢူဝ်ႇပႄႇလိၵ်ႈၼႆႉၼႆၵေႃႈ ဝႃႈၶဵၼ်ႁႂ်ႈပဵၼ်ၵူၼ်းၸွႆႈၶဝ်ၼႆ မၢၵ်ႇမိုဝ်းၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်း ၵွင်ႈၵၢင်ႇ လွင်ႈၵိၼ်လွင်ႈယမ်ႉ လွင်ႈငိုၼ်းတွင်း ၸိူဝ်းၼႆႉ ၸွႆႈၶဝ်ၼႆၼႆႉ မီးၼွင်ႉလၢႆၵေႃႈ မၼ်းႁူႉတဵမ်တဵမ်လႄႈ မၼ်းၵေႃႈႁူႉဝႃႈ ၶႄႇၸွႆႈၼႆ ပေႃးဢမ်ႇၶဵၼ်ၸွႆႈ ဢမ်ႇပဵၼ်ဢၼ်ၼႆ။ ၵမ်းၼႆႉ ပေႃးလႆႈတႄႉ တိုၵ်းတႄႉ ၸွႆႈတႄႉၼႆ ႁိုဝ်ၵေႃႈ မၼ်းလႆႈၼႆ မီးၼွင်ႉလၢႆၵေႃႈ မၼ်းဢူၼ်ႈသုတ်းသုတ်းယဝ်ႉၼႃႇၼႃႇ။ ၵမ်းလႃႈသဵဝ်ႈဢႃႈ ၵမ်းသီႇပေႃႉဢႃႈ ၵမ်းၵျွၵ်ႉမႄး ၼွင်ၶဵဝ်ၼႆႉ လႆႈၵႂႃႇတႄႉလႃႈ။ မၼ်းၸၢင်ႈႁဵတ်းႁိုဝ်ဢိတ်းဢႃႈ ၵမ်းၼႆႉ ပေႃးဢမ်ႇၸၢင်ႈႁဵတ်းဢိတ်းၵေႃႈ ၶဝ်ၵေႃႈဢုပ်ႇၵၼ်ၼႃႇ ႁဵတ်းၼႆလႄႈ မၼ်းၵေႃႈၵႃႈလႆႈယွမ်းၼၼ်ႉၼႃႇ မီးၼွင်ႉလၢႆၵေႃႈ ၵႃႈလႆႈယွမ်းမၼ်းၶဵၼ်ၼႃႇ။ ပေႃးလႃႈသဵဝ်ႈၼႆ ပေႃးႁဝ်းတေၸႂ်ႉႁႂ်ႈၶဝ်ထွႆၵႂႃႇၼႆၵေႃႈ လႆႈယူႇ။ ၵူၺ်းၵႃႈ ႁဝ်းၵေႃႈလူဝ်ႇယူႇၸွမ်း သူၵေႃႈလူဝ်ႇယူႇၸွမ်း သူၵေႃႈလူဝ်ႇမိူဝ်းၶိုၼ်းမိူဝ်းႁဵတ်းလၢႆးလူင်ပွင်ၸိုင်ႈသူ လၢႆးဢသူဝ်းယႃႇသူ လဝၵသူၵေႃႈလူဝ်ႇမိူဝ်းၶိုင်မိူဝ်းပိုတ်ႇၶိုၼ်း ၵူႈတီႈ။ ႁဝ်းၵေႃႈတေမိူဝ်းယူႇၸွမ်း ႁဝ်းၵေႃႈတေမိူဝ်းဢဝ်ႁူမ်ႇလူမ်ႈ ဢဝ် ယႃႇပေႁႂ်ႈမီးလွင်ႈၵတ်းယဵၼ်ၵၼ် ၸိူင်ႉၼၼ်ၸိူင်ႉၼႆၼႆ ၶဝ်ၵေႃႈဝႃႈၸိူင်ႉၼႆ။ မီးၼွင်ႉလၢႆၵေႃႈယွမ်းမႃး ၵႃႈလႆႈယွမ်းမႃး ပေႃးမၼ်းယွမ်း မၼ်းၶႅၼ်းမိူဝ်းလႆႈၼၼ်ႉၼႃႇ ပေႃးဢမ်ႇယွမ်း မၼ်းၶႅၼ်းမိူဝ်းလႆႈ ပေႃးဢမ်ႇမိူဝ်းလႆႈ ၶႅၼ်းၼႃႇၼၼ်ႉၼႃႇ။ ပေႃးဝႃႈ ၵေႃႈယွမ်းမၼ်းၼႃႇ ပေႃးၵေႃႈလႆႈမိူဝ်းၶိုၼ်း ပေႃးၶိုၼ်းတင်ႈၶိုၼ်းဢၼ်ၵဝ်ႇၵေႃႈ ၼႆၵေႃႈ ၶဝ်ယူႇၵေႃႈယူႇ ႁႂ်ႈၵေႃႈ မိူဝ်းဢုပ်ႇၵၼ်ၼႆ သိုၵ်းဝႃႉၵေႃႈႁႂ်ႈယူႇ သိုၵ်းၵူဝ်းၵၢင်ႉၵေႃႈလႆႈယူႇၽွင်ႈ ႁဵဝ်းဝႃႈ ႁဝ်းၵေႃႈယူႇၸိူင်ႉၼႆ ႁဝ်းတေႁဵတ်းၵၢၼ်ႁဝ်းၼႆ။ ပေႃးဝႃႈၵူဝ်းၵၢင်ႉၶဝ်ၵေႃႈယူႇ ဝႃႉၶဝ်ၵေႃႈယူႇၼႆ ဢၼ်ႁူဝ်ၵေႃႈပဵၼ်ၶဵင်ႇၵၼ်ၵူၺ်းလူးၼႆ။ ပေႃးၼင်ႇ သိုၵ်းဝႃႉၶဝ်ၵေႃႈ ႁူဝ်ၵေႃႈပဵၼ်ၶဵင်ႇၵၼ်ၼႃႇ ၵူဝ်းၵၢင်ႉၶဝ်ၵေႃႈ ႁူဝ်ၵေႃႈပဵၼ်ၶဵင်ႇၵၼ်ၼႃႇ။ ၵမ်းၼႆႉ ဢၼ်ပဵၼ်ၶဵင်ႇတႄႉတႄႉၼႆႉ မၼ်းတေမႃးယူႇၼိူဝ်ၶဝ် တၢင်းၵမ်းႁေ သင်ႇၵၢၼ်ၵၼ်ၼႃႇ။ မႃးသင်ႇၵၢၼ်ၼႆႉ သင်ႇၵၢၼ်တေႃႇတေမႃးဝၢင်းၽႅၼ်ၼႂ်းလႃႈသဵဝ်ႈၼႆႉၼၼ်ႉၼႄႇ ဝၢင်းၽႅၼ်ၼႂ်းလႃႈသဵဝ်ႈၼႆႉၵေႃႈ ၵူၼ်းၶဵင်ႇတႄႉတႄႉၼၼ်ႉ တေယူႇၼႂ်းလႃႈသဵဝ်ႈၼၼ်ႉၼႃႇ။ မိူၼ်ၼင်ႇဢၼ် ၶၼ်ဢဝ်ၵႃးၶဝ် မၢႆမီႈၶဵင်ႇလူင်ဝၼ်းၼၼ်ႉမႃးၵေႃႈ တေမႃးယုမ်ႇၵူၼ်းၶဝ်ၵေႃႈ တေယူႇၵေႃႈ တေမႃးထိင်းဝႃႉ တေမႃးထိင်းၵူဝ်းၵၢင်ႉၵေႃႈ လူဝ်ႇႁဵတ်းၼႆႁဵတ်းၼႆ ၼႆ ၶဵင်ႇၵူဝ်းၵၢင်ႉၽွင်ႈ ၶဵင်ႇဝႃႉၽွင်ႈ ၶဵင်ႇတႄႉၽွင်ႈၼႆ လူဝ်ႇဝၢင်းၽႅၼ်။ ၵူဝ်းၵၢင်ႉလႄႈတင်းဝႃႉၵေႃႈ ပဵၼ်လုင်းတပႄးၶဝ်ၵူၺ်းၼႃႇ ယူႇတီႈၶဵင်ႇဝၢင်းၽႅၼ်ၵူၺ်းၼႃႇ။ ၵမ်းၼႆႉ ဢႃႇၼႃႇၶဵင်ႇမၼ်းတေၶဝ်ႈမႃးၵမ်းၼႆႉ ၼႂ်းမိူင်းတႆးတင်းသဵင်ႈ သဵၼ်ႈတၢင်းတႃႇတေမူႇၸေႊ လူင်းၵႂႃႇ ပေႃးတေႃႇထိုင်မၼ်းတလေးၼႆႉ တေပဵၼ်ၶဵင်ႇလႄႈမၢၼ်ႈႁူမ်ႈၵၼ် ယူႇၵႂႃႇတႄႉတႄႉၵမ်းၼႆႉ တေပဵၼ်ၸိူင်ႉၼၼ်ၼေႃႈ။ သဵၼ်ႈတၢင်းၼႆႉ တေလွတ်ႈလွတ်ႈလႅဝ်းလႅဝ်းၵမ်းၼႆႉ ပေႃးထႅင်ႈဢိတ်းၼႆႉ မၢၼ်ႈ မီးၼွင်ႉလၢႆၵေႃႈ မၼ်းဝႃႈ ၵဝ်ၵေႃႈပဵၼ်လူင်ပွင်ၸိုင်ႈလႄႈ ၵဝ်ႁဵတ်းၵၢၼ်ၶွင်ၵဝ် ၶဝ်ၵေႃႈႁဵတ်းၵၢၼ်ၶွင်ၶဝ် မၼ်းၵေႃႈလႆႈယွမ်းၵၼ်ႁဵတ်းၼႆ ၶဝ်ၵေႃႈတေလႆႈတူၵ်းလူင်းလႆႈၸႂ်ၵၼ်ၸိူင်ႉၼၼ်ၼႆၵေႃႈ တေပဵၼ်မႃးၸိူင်ႉၼၼ်ၼႃႇ ၵမ်းၼႆႉ။ ပေႃးၶဝ်မိူဝ်းတင်ႈတီႈလႃႈသဵဝ်ႈ ၶဝ်တီႈၶဝ်တၢင်းယဝ်ႉ ၶဝ်ၵေႃႈဢုပ်ႇၵၼ်ယဝ်ႉ ၶဝ်မီးၽူႈတၢင်တူဝ်ဢုပ်ႇၵၼ် ဢၼ်ၼႆႉၽၢႆႇၶႄႇ ဢၼ်ၼႆႉၽၢႆႇမၢၼ်ႈၼႆ ဢုပ်ႇၵၼ်ၵႂႃႇ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈမႃး ၸိူဝ်းၵေႃႈ ၶဝ်တေဢုပ်ႇၵၼ်ပဵၼ်တၢင်းၼႂ်းၶဝ်ဝႆႉ ဢၼ်ၼၼ်ႉတႄႉ။ ၵူၺ်းၵႃႈ ဢႃႇၼႃႇၶႄႇၼႆႉ တေတိုၼ်းၽႄသဵၼ်ႈတၢင်း ဢၼ်ဝႃႈမိူဝ်ႈၵႆႈၼႆႉ လုၵ်ႉတီႈမူႇၸေႊၵႂႃႇထိုင် တၢင်းမၼ်းတလေး တေႃႇၵႂႃႇထိုင်ၼမ်ႉပၢင်ႇလၢႆႇပုၼ်ႉတႄႉ မၼ်းၵေႃႈတေပဵၼ် ဢႃႇၼႃႇၶႄႇမႃးၼႆႉ တေၶူႈၵၼ်လူင်းၵႂႃႇတိၵ်းတိၵ်းဢႃႉ။ ၵွပ်ႈပိူဝ်ႈၼၼ် မၢၼ်ႈၵေႃႈ တေႁဵတ်းတေႁွတ်ႈၵႂႃႇ မၼ်းၵေႃႈဢမ်ႇလႆႈဢႃႉ ၼႃႇ။ မၼ်းႁဵတ်းလႆႈၵေႃႈ ႁဵတ်းတႃႇတီႈ တေႃႇတီႈၵူၼ်းမိူင်းၵူၺ်း ၸိူင်ႉၼၼ်ၼႃႇ။ ၵူၼ်းမိူင်းၵေႃႈၼႆႉ တေပဵၼ်ၸိူင်ႉႁိုဝ် တေၺႃးတဵၵ်းတဵင်ၸိူင်ႉႁိုဝ် တေပဵၼ်ၸိူင်ႉႁိုဝ်ၼႆ ၼႆႉ လၢႆးၵၢၼ်မၼ်း လွင်ႈၵႃႉလွင်ႈၶၢႆ လွင်ႈၵူႈၸိူဝ်ႉၵူႈမဵဝ်း ၼိုင်ႈ ပေႃးလႆႈပွတ်းႁွင်ႇၼႆတႄႉ ၶႄႇတႄႉ မၼ်းၵေႃႈတိုၼ်းၶဝ်ႈမႃးၼၼ်ႉၼႃႇ။ ဢၢတ်ႇၸပဵၼ်တူဝ်သိုၵ်းၶႄႇ တႄႉတႄႉၼၼ်ႉ ၶိုၼ်ႈယူႇၼႂ်းၸွမ်းၵူဝ်းၵၢင်ႉၽွင်ႈႁိုဝ် ယူႇၸွမ်းဝႃႉၽွင်ႈႁိုဝ် ႁဵတ်းၼႆၵေႃႈပဵၼ်လႆႈ။ ဢၼ်ၼၼ်ႉတႄႉ ယူႇတီႈၶႄႇၶဝ်ၸတ်းၵၢၼ်ၼၼ်ႉၼႃႇ။ ပေႃးၶိုၼ်းမႃးဝူၼ်ႉတူၺ်း တၢင်းလင်ၶၢဝ်းတၢင်း 2 ပီမႃးၼႆႉ တႄႇမိူဝ်ႈၶဝ်ယိုတ်းလဝ်ႉၵၢႆႇၶဝ်မႃးၼႆႉ တင်းဢၼ် သၢမ်ပီႈၼွင်ႉၶဝ်ႁဵတ်း 1027 ယိုဝ်းၶိုၼ်ႈမႃးႁိုဝ် ႁႃတေႃႇပေႃးၶိုၼ်း ႁၢမ်ႈၶိုၼ်း သဵတ်ႈၵႃႈသဵတ်ႈႁူဝ်ၵပ်းမႄႈၼွင်ႉလၢႆ ပဵၼ်ၵႂႃႇပဵၼ်မႃးၸိူင်ႉၼႆၼႆႉတႄႉ မၼ်းလႆႈႁၼ်ႁူႉၸႅင်ႈၸႅင်ႈလႅင်းလႅင်းဝႃႈ မၼ်းပဵၼ်ၶႄႇၼႆႉလႄႈ ယူႇၼိူဝ်ဝႆႉတႃႇသေႇၼႆႉ ၽႅၼ်ၵၢၼ်ၶဝ်ႈ မၼ်းၶဝ်ႈၵၼ်ၼႂ်းၼႃႈၵၢၼ်ၶႄႇမူတ်းမူတ်းၼၼ်ႉၼႃႇ ၶဝ်ႈၼႂ်းၼႃႈၵၢၼ်ၶႄႇၶဝ်မူတ်းမူတ်း။ ၵွပ်ႈပိူဝ်ႈၶဝ်တေမႃးဢုပ်ႉၼႂ်းမိူင်းမၢၼ်ႈၼႆႉ လီဢမ်ႇလီ မိူဝ်ႈလဵဝ်ၼႆႉ ၸုမ်း PDF ၶဝ် NUG ၶဝ်ၼႆႉ လႆႈဝူၼ်ႉယၢပ်ႇၵႂႃႇၵမ်းၼႆႉၼၼ်ႉ ၵမ်းၼႆႉ တီႈဢၼ် NUG တီႈဢၼ် PDF ၶဝ်လႆႈၵႂႃႇၸိူင်ႉၼၼ်ႁိုဝ်ၼႆ ပေႃးဝႃႈ သိုၵ်းမႄႈၼွင်ႉလၢႆးၼႆႉ ဢမ်ႇတိုၵ်းပေႉလႅဝ်းၼႆ ၵမ်းၼႆႉ ၶႄႇဝႃႈ သဵၼ်ႈတၢင်းၼႆႉ ႁဝ်းတေၵႂႃႇၼႆႉ ၵႃႉၶၢႆၼႆႉ မႄႈၼွင်ႉလၢႆးၵေႃႈ တေဝႃႈ ဢဝ်ဝႃႉမႃးၸွႆႈႁဝ်း ဢဝ်ၵူဝ်းၵၢင်ႉမႃးၸွႆႈႁဝ်းလႄႈ ဢဝ်သူမႃးၸွႆႈႁဝ်းလႄႈ ႁဝ်းယူႇၸွမ်းၵၼ် ပေႃးႁဝ်းပေႉလႅဝ်းၼႆ ႁဝ်းၶိုၼ်းၵႂႃႇတင်ႈ ႁဵတ်းသင် ႁဝ်းတင်ႈလႃႈသဵဝ်ႈၼႆ ပဵၼ်ၼႆ လူင်းၵႂႃႇႁၼ်ႉ ဢဝ်ပေႃးထိုင်ၼႂ်းမိူင်းမၢၼ်ႈတီႈပုၼ်ႉ ႁၼ်ႉဢဝ်ပေႃးထိုင်ပၢင်ႇလၢႆႇပုၼ်ႉ တႃႁိူဝ်းၶဝ်ပုၼ်ႉၼႆလႄႈ ၵေႃႈ ၸုမ်း NUG ၶဝ် ၸုမ်း PDF လႆႈလုၵ်ႉၶိုၼ်ႈၼႆၵေႃႈ ႁၢမ်ႈယၢပ်ႇဝႆႉ ၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၵေႃႈ သမ်ႉမႃးလႆႈ တူဝ်ႇၼႄႇထရမ်ႉ ပဵၼ်တမ်ႇမတႃႇ ယွင်ႇယွင်ႇၸိူင်ႉၼႆၵေႃႈ ႁၢမ်ႈ သမ်ႉၸွႆႈလိူဝ်ၵၼ် မိူၼ်ၸိူင်ႉၵူႈပွၵ်ႈၼႆၵေႃႈ မၼ်းၶႂ်ႈၶၢၼ်ၸႂ်ဝႆႉၼႆၼႃႇ။ မၼ်းၶႂ်ႈသုၵ်ႉဝႆႉၼႆ ၸိူင်ႉၼႆၼႆ လွင်ႈမိူင်းႁဝ်းၼႆၵေႃႈ လွင်ႈၸုမ်း NUG ၶဝ်သင်ၶဝ်ၼႆၵေႃႈ ၵွပ်ႈပိူဝ်ႈၶႄႇၼႆႉ မၼ်းပဵၼ်ၸဝ်ႈမႁႃႇဢမ်းၼၢတ်ႈယႂ်ႇၼႃႇလူး။ ၵမ်းၼႆႉ မိူင်းမၢၼ်ႈ ထၢမ်လဵၵ်ႉလဵၵ်ႉဢွၼ်ႇဢိတ်းၵူၺ်းၼႆ မၼ်းဝႃႈၵေႃႈ မၼ်းၵေႃႈလႆႈယူႇတႂ်ႈမၼ်းၵူၺ်းၼႃႇ။ မိူၼ်ၸိူင်ႉမၢၼ်ႈၼႆႉ ၵမ်းၼႆႉ ဢၼ်ပဵၼ်မၢၼ်ႈ ဢွင်ႇသၢၼ်းသုၸီႇၶဝ် NUG ၶဝ်ၼႆႉၵေႃႈ ၶၢၼ်ၸႂ် မိၼ်းဢွင်ႇလၢႆႇ မၼ်းတေလူဝ်ႇလႆႈယူႇတႂ်ႈဢမ်ႇ ယူႇလႆႈယူႇၶုမ်ဢမ်းၼၢတ်ႈၵႂႃႇ ႁဵတ်းၼၼ်တိၵ်းတိၵ်းဝႆႉၼႄႇ။ မိူင်းမၢၼ်ႈၵေႃႈ တေၵႂႃႇၼႃႇ ၶဝ်ၼႆႉ ႁဵတ်းၼၼ်ၼႃႇ တေယူႇတႂ်ႈၶႄႇၼႃႇ ယူႇတႂ်ႈၶႄႇ ဢမ်ႇၸႂ်ႈယူႇပၢႆးမၢၵ်ႈမီးႁေမႃး ၼၼ်ႉၵေႃႈ ဢဝ်တူဝ်သိုၵ်းၶဝ်ၵေႃႈ ယူႇထႅင်ႈ တူဝ်သိုၵ်းၶဝ်ယူႇၵေႃႈ ႁႂ်ႈပဵၼ်ဝႃႉ ပဵၼ်ၵူဝ်းၵၢင်ႉၼႆၵေႃႈ ႁႂ်ႈပဵၼ် သမ်ႉပဵၼ်ၵူၼ်းၶဝ်တဵမ်တဵမ်ၵေႃႈလႆႈၼၼ်ႉ ပဵၼ်ၼႆၼၼ်ႉၼႃႇ။ ၵမ်းၼႆႉ ၸွမ်းသဵၼ်ႈတၢင်းလူင်ၼႆႉ တေဝႃႈမႃးထႅင်ႈ ၵမ်းၼႆႉ သိုၵ်းၸၢဝ်းၶိူဝ်း တေဢမ်ႇလႆႈယူႇ ၸွမ်းသဵၼ်ႈတၢင်းလၵ်း သူၼ်ႈတၢင်းဢၼ်ႁဝ်းတေဢဝ်လုၵ်ႉ မူႇၸေႊၵႂႃႇထိုင်မၼ်းတလေးၼႆႉ တေဢမ်ႇလႆႈသုၵ်ႉသႃႉ ၶဝ်တေလႆႈၵႂႃႇငၢႆႈငၢႆႈလူမ်လူမ် ၸိူင်ႉၼႆ။ မၢင်တီႈၵေႃႈပဵၼ်ၵူဝ်းၵၢင်ႉယူႇ မၢင်တီႈၵေႃႈပဵၼ်ဝႃႉယူႇႁေ တၢင်းမၢၼ်ႈ မၢင်တီႈၵေႃႈပဵၼ်ၵူဝ်းၵၢင်ႉယူႇႁေ တၢင်းမၢၼ်ႈ ၵႂႃႇငၢႆႈငၢႆႈလူမ်လူမ် ၶိုၼ်းၶိုၼ်းဝၼ်းဝၼ်းၼႆလႄႈ ထႅင်ႈဢိတ်းၼႆႉ တေပဵၼ်မႃးၸိူင်ႉၼႆ။ ထႅင်ႈဢိတ်းၼႆႉ တေပဵၼ်မႃးၸိူင်ႉၼႆ ပွတ်းႁွင်ႇၼႆႉလႄႈ သူၸဝ်ႈပႂ်ႉတူၺ်း ဢၼ်ၶႃႈယႃႇလၢတ်ႈမႃး ၸိူင်ႉၼၼ် ၵမ်းၽွင်ႈၵမ်းၼၼ်ႉ မၼ်းပေႃးၽိတ်းၵႃႈႁိုဝ်ၼႃႇ။ မိူၼ်ၼင်ႇဢၼ် TNLA ၶဝ်ႁိုဝ် ၵူဝ်းၵၢင်ႉၶဝ်ႁိုဝ် တေႁဵတ်းဝၢၼ်ႈႁဵတ်းမိူင်းၶဝ်ဝႃႈ ဢၼ်ၼၼ်ႉဢၼ်ၼႆႉ ဝႃႈမႃးသၢင်ႈမဵဝ်းဝႃႈ ယႃႇပေသွၼ်လိၵ်ႈတႆးဝႃႈ ယႃႇဢဝ်သဵင်ပူၵ်ႉတႆးဢွၵ်ႇ ၵႃႈၼၼ်ႉၵႃႈၼႆႉမႃး မၼ်းၼၼ်ႉၼႃႇ ပေႃးထိုင် ပိူၼ်ႈပေႃးယူႇမႃးတင်းႁိုင် ပိူၼ်ႈပေႃးႁဵတ်းမႃးပဵၼ်ၽိင်ႈပဵၼ်ထုင်း ပဵၼ်ၵူၼ်းၶိူဝ်းၶဝ် ပေႃးယူႇၼႂ်းပိုၼ်ႉတီႈမႃးပဵၼ်ႁူဝ်ပၢၵ်ႇပီမႃးၼေႃႈ ယူႇယူႇမႃးၸႂ်ႉဢဝ်ပႅတ်ႈ ႁဵတ်းၼၼ်တေဢၢၼ်းမႃးႁဵတ်းဝၢၼ်ႈႁဵတ်းမိူင်းၶဝ် ၼႂ်းပိုၼ်ႉတီႈၸိူဝ်းၼၼ်ႉ မၼ်းပဵၼ်လႆႈလေႃႈ။ ၼၼ်ႉၼႃႇ ၵမ်းၼႆႉ မၼ်းပဵၼ်လႆႈတီႈလႂ်လႃႇ။ ဢၼ်ၸဝ်ႈၵဝ်ႇၶႂ်ႈပဵၼ် မၼ်းပဵၼ်လႆႈလႄႈ ၸိူဝ်းပေႃးၶႄႇႁၼ်လူၺ်ႈႁၼ်ၸွမ်းမၼ်းလႆႈလႄႈ မၼ်းၵေႃႈၵႃႈလႆႈငေႃႈငႄႈၵႂႃႇႁႃၽႂ်ႁႃမၼ်းၵူၺ်းဢႃႈ။ မၼ်းၵေႃႈလႆႈလီတႃႇမိူင်းၶႄႇၼၼ်ႉၼႃႇၼႃႇ။ ဢၼ်ၼႆႉ ႁဝ်းၵေႃႈလူဝ်ႇပႂ်ႉတူၺ်းလႃႈ ထႅင်ႈဢိတ်း ငဝ်းလၢႆးပဵၼ်ၸိူင်ႉႁိုဝ် ၵမ်းၼႆႉၼႃႇ တႃႇတႆးႁဝ်းၼႆႉ လူဝ်ႇႁၢင်ႈႁႅၼ်းၸိူင်ႉႁိုဝ် ၼၼ်ႉၼႃႇ ၶႃႈထိုင်ဝႃႈ တႃႇသေႇႁဝ်းလူဝ်ႇ သိုၵ်းႁဝ်းၵေႃႈလူဝ်ႇထွမ်ႇသဵင်ၵူၼ်းမိူင်း လွင်ႈသင်ၶူမ်း လွင်ႈၸိူဝ်ႉၶိူဝ်း လွင်ႈသႃႇသၼႃႇ လွင်ႈၽွမ်ႉသဵင်ၽဵင်ႇပၢၵ်ႇၵၼ် ၼႂ်းဢိူင်ႇၼႂ်းဝၢၼ်ႈၼၼ်ႉၼႆႉ ပေႃးႁဝ်းလူဝ်ႇမီးလွင်ႈၼႆႉၵူၺ်း ဢၼ်ႁဝ်းတေလႆႈၵမ်ႉၽေး ဢၼ်ၶႄႇၶဝ် ဢၼ်သင်ႁွၵ်ႈၶဝ်မႃးၼႂ်းမိူင်းႁဝ်းၼႆႉ ႁဝ်းၼႆႉသမ်ႉ ၸႂ်ၸိူဝ်ႉၸႂ်ၶိူဝ်း ႁမ်ႉပေႃးမီးလူင် ၸႂ်ၼႃႇ။ ပေႃးပိူၼ်ႈမႃးတင်ႈၼႆၵေႃႈ ဝၼ်းၼၼ်ႉ ပေႃးပိူၼ်ႈမီးဢမ်းၼၢတ်ႈ လဵတ်ႈၶၢတ်ႇမႃးၸိူင်ႉၼႆ ဢဝ်ၵမ်းလဵဝ်မႃးတင်ႈႁူင်းႁဵၼ်းဝႃႈ ၵမ်းလဵဝ်မႃးတင်ႈ ၼႆႉ ၽၢႆႇၽိင်ႈထုင်းၶဝ်ဝႃႈ ၽၢႆႇႁွင်ႉၵႂၢမ်းၶဝ်ၼႆႉ တႆးႁဝ်းၼႆႉ မၼ်းတေပႃးၵၼ်သူင်ၵမ်းၼႆႉ ၵူၼ်းၼၼ်ႉၼႃႇ ဢွၼ်ၵၼ်သူင်တီႈၵႄႇ ႁွင်ႉၵႂၢမ်းၵႄႇ ၼၼ်ႉၼႆႉၼႆႉ ႁဝ်းမႃးယုၵ်ႉယွင်ႈပိူၼ်ႈတၢင်ႇႁူဝ်ၵမ်းၼႆႉ တႆးၵေႃႈၵႂႃႇတီႈၶႂ်ႈၼႃႇ။ ပိူၼ်ႈတူၺ်းလႆႈ လႃႈသဵဝ်ႈၼႆႉ ပိူၼ်ႈတေဢဝ်ပဵၼ်တူဝ်ယၢင်ႇမၼ်းၼၼ်ႉၼႃႇ လႃႈသဵဝ်ႈၼႆႉ ပိူၼ်ႈတေဢဝ်ပဵၼ်တီႈႁဵတ်းၼႄ ပေႃးလႃႈသဵဝ်ႈၼႆႉ ပိူၼ်ႈတေလၢမ်းၵႂႃႇတီႈလဵဝ်ၵမ်းၼႆႉ ၵေႃႈလၢမ်းၵႂႃႇၵေႃႈလႆႈလႃႈ သီႇပေႃႉ ၵျွၵ်ႉမႄး မိူင်းလူင် မိူင်းလူင်ၼၼ်ႉၼႃႇ ႁႃႉ တေမီးႁူင်းႁဵၼ်းၶႄႇတီႈ ဢၼ်ၼၼ်ႉ ဢၼ်ၼႆႉၶႄႇၼႆႉ ၼိုင်ႈ ထႅင်ႈဢိတ်းမႃးၵေႃႈ မိူၼ်ၼင်ႇမိူင်းၶႄႇ လဵင်ႉပဵၼ်ဢၼ်ၼႆႉ တႆးႁဝ်းၼႆႉ ပေႃးႁဝ်းလိုမ်းပႅတ်ႈ ဢၼ်လွင်ႈၽိင်ႈႁဝ်း ထုင်းႁဝ်း ၶိူဝ်းႁဝ်း ႁဝ်းၵေႃႈဢဝ်ၵႂၢမ်းပိူၼ်ႈပဵၼ်ယႂ်ႇ ႁဝ်းၵေႃႈဢဝ်ၶိူဝ်းပိူၼ်ႈပဵၼ်ယႂ်ႇ ႁႃပိူၼ်ႈၵျႃႉ ၸိူင်ႉၼၼ်ၸိူင်ႉၼႆ လွင်ႈၸိူဝ်ႉလွင်ႈၶိူဝ်းႁဝ်းၼႆႉ ႁဝ်းႁၢမ်ႈပေႃးဢဝ်ၸႂ်သႂ်ႇ ႁၢမ်ႈဝႆႉ ပေႃးဝႆႉၵႃႈၶၼ်သင်ယဝ်ႉၼႆ ၶႂ်ႈပဵၼ်ႁႂ်ႈပဵၼ်ၼႃႇ လူဝ်ႇလႆႈၽူၵ်ႇၶႄႇ မီးငိုၼ်းၼႆႉ လူဝ်ႇႁႃငိုၼ်းလဵင်ႉႁဝ်းလႆႈၵေႃႈ ႁဝ်းၵေႃႈယူႇႁဵတ်းၼႆ ပေႃးႁဝ်းမေႃၵႂၢမ်းၶႄႇ ႁဝ်းၵႂႃႇၵႃႈလႂ်ၵေႃႈလႆႈ ႁဝ်းၵႂႃႇ မိူင်းၶႄႇၵေႃႈလႆႈ ႁဝ်းၵႂႃႇၵႃႈလႂ်ၵေႃႈလႆႈ ႁဝ်းႁႃၵိၼ်ၵေႃႈလႆႈ ၵႃႉၶၢႆၵေႃႈလႆႈၼႆ မၼ်းမိူၼ်ၼင်ႇဝႃႈ မီးၸၼ်ႉသုင်ၶိုၼ်ႈမႃးထႅင်ႈဢိတ်းၼႆ ပေႃးၶုမ်ၼပ်ႉယမ်သဵင်ႈၵေႃႈ တေၵႂႃႇၸႂ်ႉၵႂႃႇၸႃႉ တႆးႁဝ်း ၼႃႇ ဢၼ်ၼႆႉဢႃႈ ႁဝ်းလူဝ်ႇၶိုၼ်းပဵၼ်ၵူၼ်း ဢၼ်ႁၵ်ႉၸိူဝ်ႉႁၵ်ႉၶိူဝ်း လူဝ်ႇႁၼ်ၼႃႈၶဝ်ႁႃၵၼ် ဝၢႆႇၼႃႈၸူးၵၼ် ဢုပ်ႇၵၼ် ၵၢၼ်သိုၵ်းၵၢၼ်မိူင်း ၵၢၼ်သင်ၶူမ်း တႆးႁဝ်းၵေႃႈ မိူၼ်ၶႃႈဝႃႈ ၵူႈၵေႃႉၵူႈပွၵ်ႈၼၼ်ႉၼႃႇ ဢၼ်ပဵၼ်သိုၵ်းပဵၼ်သိူဝ်ၵေႃႈလူဝ်ႇ ႁဝ်းလူဝ်ႇဢုပ်ႇၵၼ် လူဝ်ႇၶဝ်ႈထိုင်ၵူၼ်းမိူင်း ႁႂ်ႈၼႂ်းပိုၼ်ႉတီႈ ပရၽေးၼီႇၽိင်ႈႁဝ်း ယၢမ်ႈမီးတႃႇသေႇ ၸိူဝ်ႉၸိူဝ်ႉၼႆႉ ႁဝ်းၵေႃႈလူဝ်ႇႁဵတ်းၵႂႃႇထိုင်ၵႂႃႇ ယႃႇပေႁႂ်ႈႁူင်ႁၢႆ ယႃႇပေႁႂ်ႈပိူၼ်ႈမႃးၸိမ်ႁဝ်းလႆႈ ဢၼ်ၼႆႉတႄႉ ပေႃးလွင်ႈၸိူဝ်ႉလွင်ႈၶိူဝ်း လွင်ႈမိူင်းၼႆႉတႄႉ ႁဝ်းတိုၼ်းယူႇဝႆႉၼႂ်းမိူင်းႁူမ်ႈတုမ်ၼႆႉၵေႃႈ ပဵၼ်မိူင်းတႆးၼႆႉၵေႃႈ တိုၼ်းဝႃႈဝႆႉၼႂ်းပိူင်ၼၼ်ႉၼႃႇၼႃႇ ဢၼ်ဝႃႈသျၢၼ်းပီႇၼႄႇ ဢၼ်သူဝႃႈၵၼ်ၼၼ်ႉၼၼ်ႉၵေႃႈ ပဵၼ်ဢၼ်ႁဝ်းၵေႃႈတိုၼ်းၸုၵ်းမၼ်ႈၼိူဝ်ၼႆႉႁေ လႆႈယူႇတဵမ်ႁူဝ်ပၢၵ်ႇတဵမ်မၼ်းၼႃႇၼႆႉ ၵူၺ်းၼႃႇ ႁဝ်းယႃႇပေႁႂ်ႈ ဢၼ်ပဵၼ်တႆးႁဝ်းၼၼ်ႉ ၼႂ်းမိူင်းႁဝ်းၼၼ်ႉ ၼႂ်းပီႇၼႄႇႁဝ်းၼၼ်ႉ ၵေႃႈၶႂ်ႈပဵၼ်ၼႆလႃႈ ပေႃးၵႂၢမ်းသူႁဝ်း ၵႂၢမ်းႁဝ်း ႁဝ်းဢမ်ႇလၢတ်ႈ ၽိင်ႈႁဝ်း ႁဝ်းဢမ်ႇမီးၼႆ ႁဝ်းၵေႃႈဝႃႈၵႂၢမ်းပိူၼ်ႈသင် ပိူၼ်ႈပဵၼ်ၼႆၵေႃႈပဵၼ်ၼႆလႆႈ ထႅင်ႈဢိတ်းၵေႃႈပဵၼ် ၵေႃႈယဵၼ်းပဵၼ်ပိူၼ်ႈၼႆၼႃႇ ၵွပ်ႈပိူဝ်ႈၵူၼ်းၼႆႉ ယူႇၼႂ်းပိုၼ်ႉတီႈၼၼ်ႉ မၼ်းပဵၼ်ပဵၼ်ၼႆၼႃႇ လႄႈၵေႃႈ တူဝ်ၵူၼ်းပဵၼ်ၼေႃႈ လုင်းဢႃႈ တႃႇပဵၼ်ၵူႈၸိူဝ်ႉၵူႈမဵဝ်းဢိတ်းၵေႃႈ ႁၢႆလႆႈႁၢႆလွၵ်ႇ ၵႂႃႇၸွမ်းၵႄႈၸွမ်းၵၢင်ႁေ ပေႃးႁူဝ် 10 ပီ ႁူဝ်ပၢၵ်ႇပီမႃးၵေႃႈ ႁၢႆလႆႈႁၢႆလွၵ်ႇ ၵႂႃႇႁဵတ်းၼၼ်ႁေ ႁဝ်းယႃႇႁႂ်ႈပဵၼ်ၸိူင်ႉၼၼ်ၵႂႃႇၼႃႇ ဢၼ်ၼႆႉၵေႃႈမႃးပၼ်သတိၵၼ်ၼၼ်ႉၼႃႇ ပၼ်သတိၵၼ်တင်းၵူၼ်း ၵူႈၸၼ်ႉၸၼ်ႉၼၼ်ႉၼႃႇ ဢၼ်ၼၼ်ႉၼႃႇ ၼင်ႇႁိုဝ်ႁဝ်းတေဢမ်ႇႁၢႆၵႄႈပိူၼ်ႈ ၼင်ႇႁိုဝ်ႁဝ်းတေပဵၼ်တွၼ်ႈသွၼ်ႁဝ်း ၼင်ႇႁိုဝ်ႁဝ်းတေပဵၼ် ႁိုဝ်လႃႇ ၽွမ်ႉသဵင်မဵင်းပၢၵ်ႇၵၼ်ၵႂႃႇမိူဝ်းၼႃႈ ဢၼ်ဝႃႈ ၸိူဝ်းၼၼ်ႉ ၼႂ်းဝၼ်းၶူပ်ႉ 61 ပီႁဝ်းၼႆႉၵေႃႈ ႁဝ်းတေလႆႈႁိုဝ် ႁဝ်းတေလႆႈႁိုဝ် ႁဝ်းတေႁႂ်ႈၵူၼ်းမိူင်းၵေႃႉလႂ်ဢွၼ်ႁၼ်ၼႆႉ မၼ်းၸႂ်ႈလႄႈ မၼ်းၼၼ်ႉ မၼ်းပဵၼ်လႄႈ မၼ်းတေႁႂ်ႈၵူၼ်းၽူႈမီးဢမ်းၼၢတ်ႈဢႃႇၼႃႇၶဝ်ၼၼ်ႉၼႃႇ တင်းၽိင်ႈႁဝ်း တင်းထုင်းႁဝ်း တင်းလၢႆးႁဝ်း တင်းၼႃႈၵၢၼ်ႁဝ်း တင်းလိၵ်ႈ တင်းလၢႆးႁဝ်း ၵူႈၸိူဝ်ႉၵူႈမဵဝ်းၼၼ်ႉ ႁႂ်ႈၵႂႃႇၸွမ်းၵၼ် ႁႂ်ႈမၼ်းယူႇဝႆႉၼႂ်းတူဝ် ၼႂ်းၸႂ် ၼႂ်းပိုၼ်ႉတီႈႁဝ်း ၵူႈတီႈ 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 ၵႂႃႇၼၼ်ႉၼႃႇ။ ထႅင်ႈဢိတ်း ႁဝ်းႁဵတ်းပွႆးသၢင်ႇလွင်းၵေႃႈ ႁဝ်းဢမ်ႇလူဝ်ႇႁဵတ်းပွႆးသၢင်ႇလွင်းလၢႆလၢႆ ႁဝ်းလူဝ်ႇႁဵတ်းပႃး ဢၼ်ၸိူဝ်ႉဢၼ်ၶိူဝ်းၼၼ်ႉၼႃႇၼႃႇ။ ပေႃးတေဝႃႈ ၸိူဝ်ႉၶိူဝ်းၵမ်းလဵဝ် ၵူၼ်းမၼ်းဢမ်ႇယုမ်ႇႁဝ်းၼႆ ပွႆးသၢင်ႇလွင်းၼႆၵေႃႈ လူဝ်ႇပဵၼ်ပႃးၼႂ်းၼၼ်ႉမူတ်းဢႃႈ။ လွင်ႈၸိူဝ်ႉၸၢတ်ႈၵေႃႈ ႁႂ်ႈပႃးၼႂ်းၼၼ်ႉၼႃႇ။ လူဝ်ႇႁဵတ်းၼၼ်ယဝ်ႉၼေႃႈ။ ႁဵတ်းၼၼ်ၼၼ်ႉၼႃႇ။